19 လိူၼ် 12 လႂ် ၶိုၼ်ႈလႆႈဝၼ်း ယၢမ်းတေႃႈလဵဝ် ႁဝ်းသြႃႇၵေႃႈ လုၵ်ႉတီႈမိူင်းၼွင်ႁေ ၽႅဝ်မႃး တီႈ မိူဝ်ႈတေႃႇလူင်ဝဵင်းလၢႆးၶႃႈ မႃးတႄႇတီႈၵျွင်းပၢင်။ ယၢမ်းတေႃႈလဵဝ် ပေႃႈမႄႈဢွၵ်ႇတၵႃႇ ယိင်းၸၢႆး ၸိုင်ႈၼၢႆးၵူႈၵေႃႉ ၽိတ်ႈပၢင်းႁႂ်ႈပၼ် သုဢမႃႉ ဢေႃးဝႃႇတႃႇ ဢိတ်းၼိုင်ႈၼႆလႄႈ ပထမႁူဝ်ပိုင်းၼႆႉ ဢွၼ်ၵၼ်ယူႇသေၵူဝ်ယမ် ၵူမ်ႈၵွမ်းၼွမ်းတၢမ်ႇ ၶုပ်ႉၵၢၼ်ဝၢၼ်းဝႆႈ ဢတိယတၼႃႇ မျၢတ်ႈၸဝ်ႈသၢမ်ပႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢဝ်တူဝ်ဢဝ်သူပ်းၶုပ်ႉၵၼ် ဢဝ်တူဝ်ဢဝ်ၸႂ်ဢဝ်သူပ်းၶုပ်ႉၵၼ် မႃးပၼ်တူဝ်ယူႇသေ ၵူႈတီႈ ၶုပ်ႉၵၢၼ်ဝၢၼ်းဝႆႈ ပူႇၸေႃႇၵၼ်ႇတေႃးၼႆ ႁဵတ်းသင်လႄႈၵၼ်ႇတေႃး ၵွပ်ႈပိူဝ်ႈမီးဢပျတ်ႈလႄႈ လႆႈပူႇၸေႃႇၵၼ်ႇတေႃးယဝ်ႉ။ ဢပျတ်ႈၼႆႉ မီးမိူဝ်ႈလႂ် မီးမိူဝ်ႈဢမ်ႇႁူႉ ၵွပ်ႈပိူဝ်ႈဢဝိၸ်ႉၸႃႇလႄႈ ယူႇၸွမ်း ယထႃႇပရံ ယထႃႇမူႇလံ ယထႃႇဢၵုတရံ ယထႃႇမူႇလံ တူၺ်းဝူၺ်ႇတီႈဢလႅဝ်ႉ ယထႃႇဢၵုတရံ ပဵၼ်မႃးမီးတီႈဢလႅဝ်ႉ ယထႃႇပရံ မႆႈတီႈဢလႅဝ်ႉ ၸွမ်းၼင်ႇမိူဝ်ႈ ၸွမ်းၼင်ႇတူဝ်လႄႈ ယိင်းမေႃဢမ်ႇႁူႉတူဝ် ဢမ်ႇႁူႉၸႂ် ဢမ်ႇႁူႉသူပ်း ဢမ်ႇႁူႉမိူဝ်ႈတူင်ႉမိူဝ်ႈၼိမ် ဢမ်ႇႁူႉမိူဝ်ႈၶူတ်ႉမိူဝ်ႈလႅၼ်း ပဵၼ်ဢဝိၸ်ႉၸႃႇတြႃး။ ဢၵျၢမ်းမိူဝ်ႈၼၼ်ႉ ပဵၼ်မႃးဢၵုသူဝ်ႇၵၢမ်ႇ ၸပ်းမႃးၼႂ်းတူဝ် ၼႂ်းၸႂ်။ တူဝ်ၼႆႉယုပ်ႈတြႃး ၸႂ်ၼႆႉၼၢမ်ႇတြႃး။ ဢၵုသူဝ်ႇၼႆႉ ပဵၼ်မႃးတီႈယုပ်ႈတြႃး ပဵၼ်မႃးတီႈၼၢမ်ႇတြႃး။ ၵမ်းၼႆႉ ၸင်ႇဢွၼ်ၵၼ်မႃး ယူႇသေၵူဝ်ယမ် ၵူမ်ႈၵွမ်းၼွမ်းတၢမ်ႇလႄႈ ဢၼ်ပဵၼ်မႃးဢၵုသူဝ်ႇၵၢမ်ႇတြႃးတင်းသဵင်ႈၼၼ်ႉ ပဵၼ်ဢၵုသူဝ်ႇၵၢမ်ႇမႃးပႅတ်ႈ ပဵၼ်ၵႃႇယၵၢမ်ႇမႃးပႅတ်ႈ ဝၸီႇၵၢမ်ႇမႃးပႅတ်ႈ မၼေႃးၵၢမ်ႇမႃးပႅတ်ႈယဝ်ႉ။ ဢၼ်ႁႂ်ႈမၼ်းၵႄႈလူတ်းပူတ်းၶိုၼ်းလႆႈ ၵႃႇယၵၢမ်ႇမႃးပႅတ်ႈ ဝၸီႇၵၢမ်ႇမႃးပႅတ်ႈ မၼေႃးၵၢမ်ႇမႃးပႅတ်ႈၼႆ သမ်ႉတေႁဵတ်းႁိုဝ်ၼႆ ၶိုၼ်းဢဝ်ၵႃႇယၵၢမ်ႇၵုသူဝ်ႇ ဝၸီႇၵၢမ်ႇၵုသူဝ်ႇ မၼေႃးၵၢမ်ႇၵုသူဝ်ႇ ၸိူဝ်းၼၼ်ႉ ၶိုၼ်းၽဵဝ်ႈၽႅဝ်ႈ လိတ်ႈၶိုၼ်း ႁႂ်ႈမၼ်း ပၢင်ႇၸိုၼ်ႈမူတ်းသႂ်လီၵႂႃႇ ဢဝ်ဝိတၵ်ႉဝိၸ်ႉၸႃႇၺၢၼ်ႇတြႃးသေ ၶိုၼ်းပိုတ်ႇငၢၵ်ႈပၢၵ်ႈပႅတ်ႈၼၼ်ႉၵွၼ်ႇ ၸွင်ႇလႆႈ။ ယဵၼ်ႇၵျေးမူႇၽြႃးၸဝ်ႈ ႁေႃးတွင်ႇမႃးၸိူင်ႉၼင်ႇၼၼ်လႄႈ သႃႇသၼႃႇ 2531 ၼႆႉ ႁွတ်ႈတီႈဝၼ်းမိူဝ်ႈၼႆႉၼႆၵေႃႈ ယဵၼ်ႇၵျေးမူႇၽြႃးပဵၼ်ၸဝ်ႈမီးဝႆႉ။ ပေႃႈမႄႈဢွၵ်ႇတၵႃႇ ယိင်းၸၢႆး ၸိၼ်းၼၢႆးၵူႈၵေႃႉ လုၵ်ႈၼွင်ႉတပႄးတၵႃႇ တင်းမူတ်းတင်းလၢႆ ပုတ်ႉထၽႃႇသႃႇဢသႅပ်ႇ ႁူႉၸၵ်းယဵၼ်ႇၵျေးမူႇၽြႃးပဵၼ်ၸဝ်ႈသေယဝ်ႉ ၵႂႃႇပဵၼ်လိၵ်ႈယႂ်ႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆး ၸိၼ်းၼၢႆး တင်းမူတ်းတင်းလၢႆ ၸင်ႇဢဝ်ဢွၼ်ၵၼ်မႃး ၵႃႇရဝယူႇသေ ၵူႈၸိူဝ်ႉ ၶုပ်ႉၵၢၼ်ဝၢၼ်းဝႆႈ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၵုသူဝ်ႇသၢမ်ယိူင်ႈၼႆႉသေ ပူႇၸေႃႇၵၼ်ႇတေႃး ၸွမ်းၼင်ႇၽြႃးပဵၼ်ၸဝ်ႈႁေႃးဝႆႉဝႃႈ မၼ်းၵႄႈလူတ်းပူတ်းၶိုၼ်းလႆႈ တီႈဢၵုသူဝ်ႇတြႃးမႃးၼၼ်ႉ ႁႂ်ႈမၼ်းမီးၼင်ႇဢၼ်ၽြႃးပဵၼ်ၸဝ်ႈႁေႃးတွင်ႇမႃးၼၼ်ႉ ဢတိူင်း ယၢမ်းလဵဝ် ၵႂႃႇပဵၼ်လိၵ်ႈယႂ်ႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆး ၶိၼ်းၼၢႆးတင်းသဵင်ႈ ႁဝ်းဢွၼ်ၵၼ်လွတ်ႈယႃႇတၢင်းယၢၼ် ၽေးၽၢၼ်တုၵ်ႉၶ ဢပႃႇယသီႇလ ၵဝ်ႈယုၵ်ႉထၢၼ်သၢမ်တၢၼ်ႇ ဢထရပႅတ်ႈပႅတ်ႇ ၶႂၢင်ႇယၢၼ်ႇသူႇႁႃႈပႃး ဝိပတိတြႃးသီႇပႃး ပျႃႉသၼတြႃးႁႃႈပႃး တၢၼ်ႇ 10 ပႃး ဢုပသိဝေႃးၽေး 25 ၵျၢမ်ႇမႃႇၸ 32 ၼႃႇယေႃးၵႃႇ 96 တူၵ်းယၢၼ်ၵူဝ်ၸႂ်ႁိူၼ်းယေး ဝိႁၢၼ်ၵၢၼ်ၵျွင်း ဢိူင်ႇယွင်ႁွင်ႇၽၢႆႁႆႈၼႃး မဵဝ်းဝဵင်း တၼ်းႁဵၼ်းတီႈယူႇတၼ်းသဝ်း ၽီယႃႇလၢၼ်ႇလႆႈ ၵူၼ်းယႃႇလၢၼ်ႇလႆႈ သတ်းယႃႇလၢၼ်ႇလႆႈ တၢင်းမႆႈယၢၼ် တၢင်းၽၢၼ်ၵၢတ်ႇ တၢင်းမျၢတ်ႈမႃး ၸီးပွႃးၶျၢမ်းသႃႇ လေႃးၵီႇလေႃးၵုတ်ႉတရႃႇ ၼင်ႇၵႃႈလူဝ်ႇယႃႇတွင်းတႃႇ ဢိတ်ႉသႃႇသယ ၵႃႈၶႂ်ႈလႆႈ ၵႃႈၶႂ်ႈပဵၼ် ၵႃႈၶႂ်ႈမီး သိုဝ်ႈၽႂ်ႁဵင်မၼ်းၼၼ်ႉ ႁႂ်ႈပေႃႇပွၵ်ႈပဵၼ်မႃး သိုဝ်ႈၼႃႈတၼ်းတႃသေ ဢွၼ်ၵၼ်လႆႈယူႇလူၺ်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ လႆႈၵိုတ်းသၢင်ႈႁၢင်ႈပွင် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ လွၼ်ႉလွၼ်ႉသွၼ်ႉလိုပ်ႈသိုပ်ႇၵၼ် ပေႃးဢၼ်ၶိတ်ႉထပႃႇရမီႇ လီၵႂႃႇ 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 ယၢမ်းၶႃႈမိူဝ်ႈဢၼ်သင်ႇသရႃႇသဵင်ႈၸၢတ်ႈ ဢၼ်တီႈမေႃးၸႃႉ ဢၼ်တီႈမႃးၽဝၼၼ်ႉ ႁဝ်းဢွၼ်ၵၼ်တူၵ်းပဵၼ်ပုၵ်ႉၵူဝ်ႇ သုၶပတိပတႃႇ ၶိပ်ႉပႃႇပိၺ်ႇၺႃႇ ပုၵ်ႉၵူဝ်ႇဢၼ်ၵျၢင်ႉတြႃးၵေႃႈ ၵျၢင်ႉငၢႆႈငၢႆႈ လႆႈတြႃးၵေႃႈ လႆႈငၢႆႈငၢႆႈ ႁူပ်ႉလႆႈဢရႁတ်ႉတမၵ်ႉ လၢတ်ႈသၼ်ႇလႅၵ်ႈလူင် သပ်းသႅပ်းထႅပ်းၶၢတ်ႇပၢတ်ႇပုတ်း သုတ်းပႅတ်ႈၶိူဝ်းသင်ႇၶႃႇရတြႃး ယၢင်ႈၶဝ်ႈၼႂ်းဢရႁတ်ႉတၽူဝ်ႇ လူဝ်ႇလႃးၶႂ်ႈလႆႈလႄႈ တၼ်တိသုၶၼိပ်ႉပႃႇၼ တီႈၵတ်းယဵၼ်ၼၼ်ႉ ႁႂ်ႈထိုင်ပဵၼ်လႆႈ သိုဝ်ႈၼႃႈတၼ်းတႃ ၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းသေၵမ်းလူၺ်ႈတႃႉ။ ၼႆႉ ၽႅဝ်မႃး မိူင်းလၢႆးၶႃႈ ၵႄႈၵၢင်ပရိသတ်ႈ ပေႃႈမႄႈဢွၵ်ႇ တၵႃႇယိင်းၸၢႆး ၶိင်းၼၢႆးၵူႈၵေႃႉ လုၵ်ႈၼွင်ႉတပႄး တၵႃႇတင်းလၢႆၼႆႉ ၸဝ်ႈ ၸင်ႇၵွမ်ႉပဵၼ်ဢဝ် မိူဝ်ႈဝႃးမိူဝ်ႈသိုၼ်းဝႆႉ မၼ်းၵႃႈ မၼ်းပဵၼ်ဝၼ်း မၼ်းလိူၼ် မၼ်းႁိုင်ယဝ်ႉ တူၺ်းတွၼ်း တူၺ်းတွၼ်းမႃး သဵင်မၼ်းမေႃ ဢမ်ႇႁေႃးလႆႈ ယႃႇၵေႃႈ ဢမ်ႇၶႂ်ႈႁေႃး ၼႆ မိူဝ်ႈၵႆႈၼႂ်ၵႆႈ မိူဝ်ႈဝႃးၶႅၼ်းၼႃႇ ၸဝ်ႈသြႃႇတွင်ႇၵျီးႁေႃးပၼ် ၶမ်ႈဝႃး မိူဝ်ႈၼႆႉၵေႃႈ ပၼ်ဝႃႈတႃႇဢီႈလွတ်ႈ တူဝ်တႄႉဢွၵ်ႇသဵင်ၵူၼ်းဝႆႉ ၽႅဝ်မႃးၼႆႉ မႃးႁၼ်ပရိသတ်ႈဢမျႃး ၵျွင်းၵေႃႈၵျွင်းလူင် ပရိသတ်ႈၵေႃႈပရိသတ်ႈလူင် လီလႆႈမီးတြႃးလူင်လူင်သေလႄႈ ႁေႃးပၼ်ယဝ်ႉ။ ၵူၺ်းၼႃႇ ၼႆႉ ဢၵျွင်းမၼ်းမီးၺုတ်ႈ ရူႇပၶၼ်ႇထႃႇ ဝေႇတၼၶၼ်ႇထႃႇ ဢသ မီးၵႂႃႇၶၼ်ႇထႃႇႁႃႈပႃးၼႆႉ ပဵၼ်ဢၼတ်ႉတဢၸႅတ်ႈ ဢမ်ႇဢုပ်ႉပိူင်ႇလႆႈၼိူဝ်မၼ်းၼႆႉ ဢမ်ႇၸၢင်ႈႁဵတ်းႁိုဝ် ၼင်ႇၵၢင်ၸႂ်ၶႂ်ႈႁေႃးၼၼ်ႉ ဢမ်ႇပဵၼ်လႆႈ။ ပေႃႈမႄႈဢွၵ်ႇ တၵႃႇယိင်းၸၢႆး လုၵ်ႈၼွင်ႉတပႄး တၵႃႇတင်းလၢႆၵေႃႈ ႁႂ်ႈပေႃးပဵင်းပေႃးၸႂ်ၼၼ်ႉ ဢမ်ႇပဵင်းပေႃးၸႂ်လႆႈ။ မုၼ်ၸဝ်ႈလၢတ်ႈၵႂၢမ်းၵေႃႈ ပဵၼ်တွၼ်ႈပဵၼ်တွၼ်ႈၼၼ်ႉဝႆႉ လၢတ်ႈႁႂ်ႈယၢဝ်းယၢဝ်း ပုတ်ႉထင်ႇ သရၼင်ႇ ၵိတ်ႉသႃႇမိ ၸၵႂႃႇ ဢမ်ႇထိုင် သင်ႇၶင်ႇ သရၼင်ႇ ၵိတ်ႉသႃႇမိ ဢမ်ႇထိုင်လႆႈ သမ်ႉပေႃးလႆႈလိုဝ်ႈႁေၵွၼ်ႇ။ ၸႂ်ၸေႇတၼႃႇတႄႉသမ်ႉ ထူမ်ႈႁူဝ်ပၢႆယိုၼ်ႈမိုဝ်း ၶႂ်ႈႁေႃးပၼ် ၶႂ်ႈပျေႃႇပၼ် ၶႂ်ႈလၢတ်ႈပၼ် ၶႂ်ႈလၢတ်ႈတႄႉ မၼ်းမေႃၼမ်ၼႃႇ ဢမ်ႇၸႂ်ႈ ၵူၺ်းၼႃႇ ပိတ်းပိတ်းယွႆႈယွႆႈ ၼင်ႇတၢင်းႁၼ်ၼၼ်ႉ ၶႂ်ႈမွၵ်ႇၶႂ်ႈလၢတ်ႈ။ ပေႃးမၼ်းၸႂ်ႈတႄႉ ပေႃးၼႆပဵၼ်တြႃး၊ ပေႃးမၼ်းဢမ်ႇၸႂ်ႈတႄႉၼႆ ဢမ်ႇၸႂ်ႈတြႃး။ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ မၼ်းၸႂ်ႈတြႃးယဝ်ႉ၊ မၢၼ်ႇတႄႉ ဢမၢၼ်ႇယဝ်ႉ ၼႆလႄႈ ၸွမ်းၼင်ႇႁူႉဝႃႈ ထၢၼ်ႇထိုင်ဢိတ်းဢွတ်းၼၼ်ႉလႄႈ ၸႂ်ၸေႇတၼႃႇတႄႉ ဢမ်ႇၶျေႃႉ၊ ၵူၺ်းၼႃႇ ယုၵ်ႉၶၼ်ႇထႃႇမၼ်း ဢမ်ႇၶၢမ်ႇလႆႈ၊ မၼ်းဢမ်ႇၸွမ်းၼင်ႇၼၢမ်ႇၶၼ်ႇထႃႇလႆႈ ၼႆလႄႈ ၵွႆးၵႃႈ ဢၼ်ဝႃႈၼႆႉ ပေႃႈမႄႈဢွၵ်ႇ တၵႃႇယိင်းၸၢႆးၼႆႉ ၼႆႉၵေႃႈ မီးဢထိပ်ႉပႄႇၵဝ်ႇ ဢၼ်သူလဵင်ႉပၼ် ၶဝ်ႈသွမ်းၽၵ်းသွမ်းမူႇ တႃႇသေၵႂႃႇၵႂႃႇမႃးမႃး မိူင်းလၢႆးၶႃႈၼၼ်ႉ ၵေႃႉဢၼ်လဵင်ႉၶဝ်ႈလဵင်ႉသွမ်း ပဵၼ်ပေႃႈပဵၼ်မႄႈႁဝ်းဢႃႈ ႁွင်ႉပေႃႈမႄႈထိုၵ်ႈဢၼ်ၼၼ်ႉ ပေႃႈဢွၵ်ႇမႄႈဢွၵ်ႇၼႆႉ မိူင်းၵဵင်းတုင်ၶဝ် ပေႃးတၢင်းပုၼ်ႉ ႁွင်ႉပေႃႈမႄႈဢွၵ်ႇၼၼ်ႉ ၸႂ်ႈဝႆႉၵဝ်ႇ ပေႃႈမႄႈဢွၵ်ႇ တၵႃႇယိင်းၸၢႆး ဢၼ်လူႇဢၼ်တၢၼ်း တႃႇၼ တႃႇတပႃႇ ဝတ်ႉထု သေသင်သေပိူင်ၼၼ်ႉ ပဵၼ်တၵႃႇယဝ်ႉ။ ၵမ်းၼႆႉ ဢၼ်ၼႆႉ ထွမ်ႇဢဝ်ၵႂၢမ်း ဢသုဝမ ဢေႃးဝႃႇတ ႁဝ်းၸိူဝ်းၼၼ်ႉ တင်းသဵင်ႈၼႆႉ ပဵၼ်လုၵ်ႈၼွင်ႉတပႄး ပဵၼ်ဝႆႉၵႂႃႇ ႁင်းၽႂ်ႁင်းမၼ်း သၢင်ႈသၢင်ႈၸိူင်ႉၼၼ်။ တေႃႈလဵဝ်ၼႆႉ သူပေႃႈမႄႈဢွၵ်ႇ တၵႃႇယိင်းၸၢႆး ၶိင်းၼၢႆးၵူႈၵေႃႉ ၽွမ်ႉၵၼ်မႃးလႄႈ သေႃးတဢေႃး ၸႃႉၸႃႉၼႃႉၼႃႉလႄႈ ထိုင်ၼႆႉမႃးၶမ်ႈၼႆႉ လႆႈမႃးထွမ်ႇမႃးသုဝမၼႆၵေႃႈ သဵင်ၼၼ်ႉတႄႉ သဵင်လီ ဢမ်ႇသဵင်လီ ယႃႇပေဝႆႉသၽေႃးမၼ်းလႃႈ။ ထွမ်ႇမႃးသၽေႃးသၽႃႇဝ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ တီႈႁေႃးပၼ် ဢိတ်းဢွတ်းဢွၼ်ႇၵွႆး ၵေႇၼ ပဵင်းပေႃးၸႂ်ၵၼ်ႁေၵမ်းၼႆလႄႈ လႆႈမဵတ်ႉတႃႇယၢပ်ႇၶၢမ်ႇၼိူဝ် တၵႃႇယိင်းၸၢႆးၶဝ်ၵႂႃႇ မီးၸိူင်ႉၼႆယဝ်ႉ။ အထ ဂေႁေ နိဝတ္တန္တိ သုတ်တၼေ မိတ်ႉထပၼ်ႇတဝႃႇ။ အထ ဂေႁေ နိဝတ္တန္တိ သုတ်တၼေ မိတ်ႉထပၼ်ႇတဝႃႇ။ တုၵ်ႉၵတံ တုၵ်ႉၵတံ ကမ္မံ ၸႃႇယႃႇဝ ဢၼုပႃႇယိၼီႇ။ ၸိူဝ်းၼႆႉ ၸႃႉၵႂႃႇၼႆႉ ၼမ်ၼႃႇဢိူဝ်ႈ မုၼ်ၶမ်းၽြႃးပဵၼ်ၸဝ်ႈႁေႃး ၸုၵ်းၸၢၵ်ႈဢဝ်ႁေလႄႈ ဢဝ်ဢွၵ်ႇယိုၼ်ႈပၼ် ပူႇသႃႇမဵတ်ႉတႃႇပၼ် ႁႂ်ႈပဵၼ်ၵၢၼ်လီၵုသူဝ်ႇ။ ဢၼ်ႁဝ်းမုၼ်ၸဝ်ႈ ၸုၵ်းၸၢၵ်ႈဢဝ်ဢွၵ်ႇမႃးႁေလႄႈ ႁေႃးပၼ်ၼႆႉ ဢၵူဝ်းဢၵႃႇ ဢႃးၵူဝ်းပိုင်ႈဢိင်ဢဝ် ၵႂၢမ်းမၵထၽႃႇသႃႇပႃႇလိ တေႃႇၽြႃးပဵၼ်ၸဝ်ႈၼၼ်ႉသေလႄႈ ဢဝ်ဢွၵ်ႇမႃးႁေႃးပေႃးပျေႃးပျႃႉသႃႉပၼ်ၼိူဝ် တၵႃႇတၵႃႇမ ယိင်းၸၢႆးၶိင်းၼၢႆးတင်းလၢႆၼႆႉယဝ်ႉ။ ႁဝ်းမုၼ်ၸဝ်ႈၼႆႉၵေႃႈ ႁႂ်ႈမၼ်းပဵၼ်ၵုသူဝ်ႇ ၼမ်ၼမ်ၼၼ်ႉၼႃႇ၊ မၼ်းတိုၵ်ႉလူဝ်ႇၼမ်ၼႃႇ ၵုသူဝ်ႇၼႆႉၵေႃႈ ၶိုၼ်းၸင်ႇလႆႈလူဝ်ႇၼမ်ၼႃႇ ပေႃးၼႆၸိုင် ၵွပ်ႈပိူဝ်ႈဢမ်ႇႁၼ်ဢၼ်တီႈမၼ်း ပ ပေႃးဢၼ်တိမယဝ်ႉတႄႉ ၵဝ်ၼႆႉတေသုတ်းဢမၢၼ်ႇယဝ်ႉ၊ ဢၼ်တိမၽဝပဵၼ်ယဝ်ႉဝႃႈၼႆ။ တႃႇၼၵေႃႈ ဢမ်ႇလူဝ်ႇလူၺ်ႈလႃႈ၊ သီႇလၵေႃႈ လူဝ်ႇၵမ်ၶႅင် ၵမ်ဢဝ်ပွၵ်ႈလဵဝ်ၵူၺ်းဢႃႈ၊ လူဝ်ႇၵျၢင်ႉၵျႃႉႁႂ်ႈမၼ်းလႆႈသေယဝ်ႉဢႃႈ ၼႆ။ ၵွပ်ႈပိူဝ်ႈဝႃႈ ဢမ်ႇႁၼ်တီႈသုတ်းမၼ်းလႄႈ ၸင်ႇဝႃႈ ႁဝ်းၸဝ်ႈၼႆႉၵေႃႈ တင်းတိုၵ်ႉလူဝ်ႇထႅင်ႈတိၵ်းတိၵ်း၊ တၵႃႇယိင်းၸၢႆးတင်းသဵင်ႈၵေႃႈ တိုၵ်ႉလူဝ်ႇထႅင်ႈတိၵ်းတိၵ်း ၸိူင်ႉၼၼ်ၼၼ်ႉယဝ်ႉ။ ဢၼ်တိမ ၸၢတ်ႈသုတ်းၸၢတ်ႈၸိုင် ၵဝ်တေလႆႈယဝ်ႉၵႂႃႇသီႇၸၼ်ႉပုၼ်ႉယဝ်ႉ၊ တေပဵၼ်ရႁၢၼ်းတႃႇၵႂႃႇယဝ်ႉ။ ပေႃးပဵၼ်သဢုပတိသေႇသ ၵဝ်လူဝ်ႇဢဝ်ဢၼုပတိသေႇသၵေႃႈယဝ်ႉ ပေႃးၼႆတႄႉ တႃႇၼၵေႃႈဢမ်ႇလူဝ်ႇႁဵတ်းသင်ယဝ်ႉ၊ ၸူးဢၼ်လူႇမႃးၵႃႈပလၢင်ႇသေ သိၼ်သီႇလၵေႃႈ ၸူးဢၼ်ၵမ်မၼ်ႈပၼ်ႈၵႅၼ်ႇဢဝ်ၼၼ်ႉသေ လူဝ်ႇႁဵတ်းဝိပသ်သၼႃႇတြႃး ႁႂ်ႈမၼ်းယဝ်ႉထိုင်သေၼၼ်ႉ ၼၼ်ႉၵေႃႈယဝ်ႉၼႆ။ ၵွပ်ႈႁဝ်းဢမ်ႇႁူႉတီႈယဝ်ႉတီႈသုတ်းၼႆလႄႈ ႁဝ်းမုၼ်ၸဝ်ႈၵေႃႈ တိုၵ်ႉလူဝ်ႇၵုသူဝ်ႇၼမ်ၼမ်၊ သူတၵႃႇတၵႃႇမ ယိင်းၸၢႆးၵေႃႈ လူဝ်ႇႁဵတ်းၵုသူဝ်ႇၼမ်ၼမ်ၼၼ်ႉယူႇ။ ၵုသူဝ်ႇပွႃးမျႃးၶိုၼ်းဝႃႈ၊ ၽႃႇဝၼႃႇၵေႃႈ ပွႃးမျႃးၶိုၼ်းၼႃႇ၊ တႃႇၼၵေႃႈ ႁဝ်းပွႃးမျႃးၵဝ်ႇ။ ပိူဝ်ႈၼႆလႄႈ အတာ လယ်ယာမွေးမြူရေး ဆန်ရေ စပါး ကျွဲနွား ဆင် မြည်း နွား စရှိသော ပစ္စည်းဥစ္စာ ရတနာတို့သည် ဂေဟေ မိမိနေရာယိင်း ဂေဟာ၌ နိဝတ္တန္တိ တစ်စုံတစ်ရာ လိုက်မပါဘဲ ကျန်ရစ်ခဲ့ကြလေကုန်၏။ မိတ္တာ ဘန္ဓဝါ ဆွေမျိုးမိဘ ဟူသမျှတို့သည် သုဿာနေ လူသေမြှုပ်နှံ မြေသုသာန်၌ နိဝတ္တန္တိ ငိုလယိုလ မြေဖို့ထား၍ ပြန်သွားကြလေကုန်၏။ သုဂတံ ဒုက္ကတံ ကိုယ်တိုင်ပြုစုကောင်းမှု မကောင်းမှုဖြစ်သော ကမ္မံ ကုသိုလ်ကံ အကုသိုလ်ကံကို သာယာဝ သွားလေရာရာ ရိပ်ပမာကဲ့သို့ အနုပါယိနီ အစဉ်တစိုက် လိုက်ရကုန်လေတော့တည်း။ ၼႆႉ ႁႂ်ႈဢင်ႇၵႃႇမၼ်း ပျေႉၸုင်ႇဝႆႉ သႂ်ႇပၼ်တၢင်းဢၼၵ်ႉမၼ်းႁေ ၼၼ်ႉ ၼႂ်းၵျၢမ်းၵၢၼ်မီးမႃး ပိုင်ႈဢိင်ဢဝ်တီႈဢၼၵ်ႉမၼ်းၼၼ်ႉသေ ႁဝ်းမုၼ်ၸဝ်ႈၶဝ်ၵေႃႈ ၸင်ႇလႆႈပွင်ႇၸႂ်တႆးၼႆလႄႈ ဢမ်ႇလိုမ်းၵုင်ႇၵျေးၸူး ပိုင်ႈဢိင်ဢဝ်ဢၼၵ်ႉမၼ်းၼၼ်ႉသေ ၸင်ႇမႃးပွင်ႇၸႂ်တႆးၼႆလႄႈ ႁဝ်းသြႃႇၵေႃႈ ဢမ်ႇလိုမ်းၵုင်ႇၵျေးၸူး။ ၸဝ်ႈသြႃႇမိူင်းၼွင်ၵေႃႈ ႁေႃးတြႃး ႁေႃးတြႃးတႆးဝႃႈ မၼ်းသႂ်ႇပႃးဢၼၵ်ႉမၼ်းၼႆ ၼႆ ၵွပ်ႈပိူဝ်ႈဢၼၵ်ႉမၼ်းမီးမႃးၸိူင်ႉၼၼ် မၼ်းဝႃႈၸိူင်ႉႁိုဝ်ၼႆ ပေႃးပဵၼ်တႆးႁဝ်း အတာ လယ်ယာမွေးမြူရေး ဆန်ရေ စပါး ကျွဲနွား ဆင် မြည်း နွား စရှိသော ပစ္စည်းဥစ္စာ ရတနာတို့သည် ၵႃႈပဵၼ်ၸၢင်ႉမႃႉဝူဝ်းၵႂၢႆး ငိုၼ်းၶမ်းၵႅဝ်ႈသႅင် ရတနာ ဥစ္စာ စည်းစိမ် ဟူသမျှ ဂေဟေ မိမိနေရာယိင်း ဂေဟာ၌ နိဝတ္တန္တိ မိမိနေရာယိင်း ဂေဟာ၌ ဢၼ်မီးယူႇၼႂ်းႁိူၼ်းၼႂ်းယေးႁဝ်း ငိုၼ်းႁဝ်း ၶမ်းႁဝ်း ၵႅဝ်ႈႁဝ်း သႅင်ႁဝ်း ဥစ္စာပစ္စည်း အမျိုးမျိုး ၼမ်ၼႃႇ ၸိူဝ်းၼၼ်ႉ နိဝတ္တန္တိ တစ်စုံတစ်ရာ လိုက်မပါဘဲ ကျန်ရစ်ခဲ့ကြလေကုန်၏။ ဝႃႈတီႈဢၼ်မီးပိတ်ႉၸုပၢၼ်ႇၵႃႇလၼႆႉၵူၺ်းဢႃႈ။ ဢၼ်ၼႂ်းပိတ်ႉၸုပၢၼ်ႇၵႃႇလတေႃႈလဵဝ်ၼႆႉၵေႃႈ ပေႃးႁဝ်းမေႃသုမ်းဝႃႈၼႆၸိုင် ပဵၼ်ၶမ်းဢႃႈ ပဵၼ်သႅင်ဢႃႈ။ ပေႃးႁဝ်းမေႃသုမ်းၼႆ ပဵၼ်ၵႂႃႇသင်ၼႆ ပဵၼ်ၼႆ ပဵၼ်သရၢင်းတူၵ်း ဢၼ်ၼၼ်ႉပဵၼ်မၸၢင်ႇ ပဵၼ်ၵႂႃႇၸိူင်ႉၼၼ်ယဝ်ႉ။ ၼႆႉ ၽွမ်ႉမိူၼ်ၺႃးၵူႈၵေႃႉ ထၢင်ႇတႄႉၼေႃႈ။ ပိူၼ်ႈဢဝ်ၵမ်ဝိုၼ်ႉလူင်းမႃးၼၼ်ႉ ၽိူဝ်ႇမႃးၽႅဝ်ၼႂ်းမိုဝ်းႁဝ်း ယိၼ်းပဵၼ်မၸၢင်ႇၵႂႃႇၼၼ်ႉ ယိၼ်းဝႃႈ မၢၼ်ႈတၢႆသႂ်ႇထူင်လူင်မႃး မၢၼ်ႈတၢႆသႂ်ႇတိုၵ်းမႃး ႁႄႉတႄႉၼႃႇ ၸိူင်ႉၼၼ်ၼေႃႈ။ ပဵၼ်ၸိူင်ႉၼႆယဝ်ႉၼႆ။ တေႃႈၵႃႈမီးယူႇၼႂ်းပိတ်ႉၸုပၢၼ်ႇတေႃႈလဵဝ်ဢၼ်ၼႆႉၵူၺ်းၵေႃႈ ဢမ်ႇလႆႈသုင် ဢမ်ႇလႆႈၸၢႆႇ ပဵၼ်ၼၼ် ၼဝ်ႈၵႂႃႇႁေ ပႅၵ်ႇၵႂႃႇႁေ ၸိူင်ႉၼၼ်ၼႃႇ။ ဢၼ်ၼၼ်ႉ ၸိူဝ်းဢၼ်မီးယူႇၸိူဝ်းၼၼ်ႉၼႆၵေႃႈ တေႃႈႁဝ်းတွင်ႈပႆႇတၢႆ ၵႃႈပဵၼ်ဢုၵ်ႉၸႃႇပိတ်ႉၸေးမႃး လႃးဝူဝ်းၵႂၢႆး ႁိူၼ်းယေးလုၵ်ႈမေးၸဝ်ႈၽူဝ် ၵႅဝ်ႈသႅင်ငိုၼ်းၶမ်းၼၼ်ႉ မၼ်းၼမ်ၵႃႈႁိုဝ်ၼမ် လိူင်ႇၵႃႈႁိုဝ်လိူင်ႇၼႆၵေႃႈ ၼိဝတၼ်ႇတိ တၸုမ်ႇတယႃႇ လႆႈမႃးပႃး ပႄႉၸႃႇၺေႇ ၶႂ်ႈၸႃႇလႄႇၵုင်ႇၼႆ လႆႈမႃးပႃး မၼ်းၸွမ်းၵႂႃႇၸၢတ်ႈၼႃႈပုၼ်ႉ။ ပေႃးၵႃႈပိတ်ႉၸုပၢၼ်ႇ ၽဝၸၢတ်ႈၼႆႉၵေႃႈ ဢမ်ႇလႆႈၶၢမ်ႇၸႃႉၸၢမ်ႇၸႃႉ ၸူးသင်လႄႈ တၶျူဝ်းၵမ်ၽွင်ႈၼၼ်ႉယဝ်ႉ မိူၼ်ၼင်ႇၵလႃးၶူဝ်လမ် ပေႃးလႆႈတၢႆပီႈၼွင်ႉဝႃႈၼၼ် သမ်ႉပေႃးတၢႆပီႈၼွင်ႉဝႃႈ ၵမ်းလဵဝ်ၼႆႉၼေႃႈ ဢမ်ႇပွင်ႇၶလႃႇၶရွင်ႉသင် လႆႈတၢႆၵွပ်ႈမၼ်း ဢုၵ်ႉၸႃႇၸီးၸိမ်ႇလေႃးၵီႇၼႆႉ ၵမ်းၼႆႉတႄႉ ၸင်ႇဝႃႈ မိူဝ်ႈပိူၼ်ႈဢဝ်ဝိုၼ်ႈမႃးတႄႉ ၵူဝ်ပိူၼ်ႈႁၼ်ဢိူဝ်ႈ သူင်ႇဢိူဝ်ႈ သိမ်းဢိူဝ်ႈ မႅပ်ႇဝႆႉဢိူဝ်ႈ။ ၵမ်းၼႆႉ ဢွၵ်ႇယၢင်ႈႁေၼႄၵၼ်ဢိူဝ်ႈ ၵဝ်ၵေႃႈ တၢၼ်ႇၵူၼ်းၽွၵ်ႈပၵ်းမူၼ်ႇၼႃႇ ပပ်ႉ ဢဝ်မိုဝ်းမႃးသူင်ႇဝႆႉတၢင်းလင် ၵွင်ႈပပ်ႉၼႆႉ ပဵၼ်ၼႆ ၵဝ်ပပ်ႉပဵၼ်ၼႆလႃႈ မိုဝ်းမႃးၼႆႉ ႁူဝ်ပျႃးၼႆႉ လုပ်ႇပေႃးပဵၼ်ဝႆႉ ႁင်းၽႂ်မၼ်းၼၼ်ႉယဝ်ႉၼေႃႈ။ ၵမ်းၼႆႉ ၵဝ်လၢတ်ႈမႂ်း မႂ်းလၢတ်ႈၵဝ် ဢုၵ်ႉၸႃႇလေႃးၵီႇၸိူဝ်းၼႆႉ မႃၵူဝ်လႆႈ ဢၼ်ဝႃႈတေၵႂႃႇၸၢတ်ႈၼႃႈ ၶႅၼ်းဝႆႉၵႆၵႆလႃႈ။ တေႃႇပိတ်ႉၸုပၢၼ်ႇ ၽဝၼႆႉ လႆႈၶၢမ်ႇၸႃႉၸၢမ်ႇၸႃႉ ၸူးသမ်ႉ ႁဵတ်းသင်လႃႇၼႆ ႁဝ်းထိူင်းထိူင်းငိူင်ႉငိူဝ်ႉ ၵွပ်ႈႁဝ်းထိူင်းထိူင်း ႁဝ်းငိူင်ႉငိူဝ်ႉလႄႈ ဢဝိၸ်ႉၸႃႇလူင် သုမ်ႇၵုမ်ႈပိင်းတၼ်ဝႆႉ ႁဝ်းဢမ်ႇႁူႉ ႁဝ်းဢမ်ႇႁူႉ ဢၵျွင်းဝႃႈ မၼ်းတေပႅတ်ႈလၢႆၼႆ ၽႂ်ၵေႃႈဢမ်ႇႁူႉၼၼ်ႉၼႆႉ ဢမ်ႇႁူႉၼၼ်ႉၼေႃႈ။ ဢဝိၸ်ႉၸႃႇ ဢဝိၸ်ႉၸႃႇမေႃးႁၼႆႉ ပေႃးမႃးတုၵ်ႉထူမ်ႈ ၵူမ်ႁူဝ်ၽီၵူၼ်း ယဝ်ႉမၼ်းတၢင်းလႄႈမဝ်ႇထၢင်ႇ ဢဝိၸ်ႉၸႃႇမေႃးႁၼႆႉ ပမႃႇမိူၼ်ယိူင်ႈမဝ်ႇပိူင်ၶႆႇပိူၵ်ႇ လိူင်ႈၽိူၵ်ႇလႅင်းၵမ် ၸၢင်ႈမုင်ႈလႅင်းထၢင်ႇ ႁၼ်ဝၢၼ်ႈႁၼ်မိူင်းသင်ၼေႃႈ။ လေႃးၵၼႆႉၵေႃႈ မၼ်းႁူမ်ႇဝႆႉ ၽၢႆႇတႃႇတေလႆႈလေႃးၵုတ်ႉ မႃးႁူမ်ႇပိၵ်ႉပိင်းဝႆႉလႄႈ မၼ်းပၼ်ဝိၸ်ႉၸႃႇၺၢၼ်ႇတြႃး ပိုတ်ႇပၢၵ်ႇလႃးလႃး လပ်းသိင်ႇပိင်းတႄႉဝႆႉ။ ၵမ်ႈၽွင်ႈဝႃႈ ၽိတ်းပႅတ်ႈပဵၼ်လူႉ သူပ်းတႄႉဝႃႈ ဢၵျွင်းသင်ပဵၼ်လူႉ တႄႉမႃးႁူႉၸၵ်း ဢဝိၸ်ႉၸႃႇလူင် သုမ်ႇၵုမ်ႈပိင်းတၼ်ဝႆႉ ပိၵ်ႉတလိင်းလူင်ဝႆႉ ၸိူင်ႉၼင်ႇၼၼ်ၼၼ်ႉလႄႈ ၸင်ႇဝႃႈ ဢဝိၸ်ႉၸႃႇမေႃးႁၼၼ်ႉ မိူၼ်ၶႆႇပိူၵ်ႇ မိူၼ်ပိူၵ်ႇၵႆႇ ၶႆႇၵႆႇၼၼ်ႉယဝ်ႉ ၼႃႇ။ ၵမ်းၼႆႉ ဢဝ်ၼႆႉၵႂႃႇၼႃႈ ႁဝ်းဢဝ်ပႄႉငိူဝ်ႈ ႁဝ်းမုၼ်ၸဝ်ႈငိူဝ်ႈ တၢင်းသူတၵႃႇယဝ်ႉ ၼႆယဝ်ႉၼေႃႈ။ ႁဝ်းမုၼ်ၸဝ်ႈငိူဝ်ႈ တၢင်းသူတၵႃႇယဝ်ႉ။ မုၼ်ၸဝ်ႈၵေႃႈသေႃး မိုးလေးမျိုးကို ချုံးလည်းချုံးလည်းမိုးမရွာ၊ ရွာလည်းရွာတယ်မိုးမချုံး။ မိူၼ်ၸိူင်ႉၼၼ်ဝႃႈၼႃႇၼေႃႈ။ ချုံးလည်းချုံးတယ်မိုးမရွာ။ ႁဝ်းမုၼ်ၸဝ်ႈၵေႃႈသေႃး ႁဝ်းၵေႃႈငိူဝ်ႈတၢင်းသူတၵႃႇ ၼႃႇ။ ႁဝ်းၵေႃႈသေႃးတၢင်း ၵိၼ်ၽႂ်းၽႂ်း လူႇၽႂ်းၽႂ်းၼေႃႈ။ အဘိဓလေထ ကာလျာဏိ ပါပစိတ်တံ နိဝါရယေ ႁေဝႃႈ ႁဵတ်းႁေႃးပၼ်သူတၵႃႇ မၼ်းၼမ်ထိူင်းၶိူဝ်းယူႇ ၼႆဝႃႈၼႃႇ။ ၼႆလႄႈ ယိုၼ်းပဵၼ်သလၢင်းပုၵ်ႉၵႂႃႇၼၼ်ႉ ဢမ်ႇမီးဢၵျူဝ်းသင်ယဝ်ႉ။ ဢၼ်ၸၢတ်ႈၼႃႈၼၼ်ႉ ႁဝ်းဢမ်ႇၵွပ်ႈသင်လႄႈ မၼ်းၵႂႃႇၸွမ်းႁဝ်းၼႆ ႁဝ်းဢဝ်ပဵၼ်ဢုၵ်ႉၸႃႇၸေးၸိမ်ႇၶွင်လီႁဝ်းႁေလႄႈ ဢမ်ႇလႆႈၶၢမ်ႇတႃးၸၢမ်ႇတႃးဢၵျူဝ်းသင်ၼၼ်ႉယဝ်ႉ။ ႁဝ်းပဵၼ်သဵင်ႈၵမဢုၵ်ႉၸႃႇ ဢဵင်ႇၵမဢုၵ်ႉၸႃႇ ၼိထႃႇၼဢုၵ်ႉၸႃႇ ဢၼုၵႃႇမိၵဢုၵ်ႉၸႃႇ ၵွပ်ႈႁဝ်းဢမ်ႇလႆႈပဵၼ်ဢၼုၵႃႇမိၵဢုၵ်ႉၸႃႇၼၼ်ႉလႄႈ မၼ်းပႃးၵႂႃႇၸွမ်း မၼ်းပဵၼ်ပႅတ်ႈလၢႆဝႆႉ။ သဵင်ႈၵမဢုၵ်ႉၸႃႇ မီးၸႂ် ဢမ်ႇမီးၸႂ် တင်းမူတ်းတင်းသဵင်ႈ။ ဢဵင်ႇၵမဢုၵ်ႉၸႃႇ ပိင်ႇၺႃႇၺၢၼ်ႇ တၢင်းၸၢင်ႈတၢင်းမေႃ မေႃမႃးတီႈတူဝ် တီႈသူပ်း တီႈတိၼ် တီႈမိုဝ်း မေႃၵႃႈလဵၼ်းၵႃႈလၢႆး မေႃ တႃႇႁဵတ်းလၵ်းသမႃး မေႃမဵဝ်းမဵဝ်း တင်းမူတ်းတင်းသဵင်ႈၼၼ်ႉ မေႃၵႃႈတူဝ်ၵႃႈၸႂ်ၵႃႈၶိင်းၵေႃႈ ၸႃႉၵႂႃႇၼၼ်ႉလႄႈ ဢဵင်ႇၵမဢုၵ်ႉၸႃႇ ၼိထႃႇၼဢုၵ်ႉၸႃႇ ဢူးယဵၼ်ႇပၢၼ်းဝႃႇ တိုၵ်ႉႁႆႈလွၵ်းၼႃးႁဝ်း ၸိူဝ်းၼၼ်ႉၸိုင် ၼိဝတၼ်ႇတိ ဢီႈသင်ၵေႃႈ မႃးၵႂႃႇၸွမ်း၊ ဢၼ်ၵႂႃႇၸွမ်းၼႆႉ မီးဢၼုၵႃႇမိၵဢုၵ်ႉၸႃႇၵူၺ်း။ ၵွပ်ႈႁဝ်းဢမ်ႇႁဵတ်းဢၼုၵႃႇမိၵဢုၵ်ႉၸႃႇလႄႈ မၼ်းမီးဝႆႉ ႁဝ်းဢမ်ႇလႆႈၵႂႃႇၶၢမ်ႇၸႃးၸၢင်ႇၸႃးယဝ်ႉ။ ဢုၵ်ႉၸႃႇၸေးၸိမ်ႇၸိူဝ်းၼႆႉၵူၺ်းၼႆႉ မၵႃး မိတ္တပၼ်ႇတဝႃႇ ဆွေမျိုးမိဖဟူသမျတို့သည် သုတ္တန်မြေ လူသေမြှုပ်နှံ မြေသုတ္တန်၌ နိဝတ္တန္တိ ငိုလားယိုလား မြေဖို့ထား၍ ပြန်သွားကြရကုန်၏။ ၶူဝ်မိူဝ်းသၢၵ်ႈၶၢတ်ႇၵေႃႈ ပိူၼ်ႈႁၢမ်ၵႂႃႇပႅတ်ႈၼႂ်းပႃႇႁဵဝ်ႈပုၼ်ႉယဝ်ႉ။ ပီႈႁဝ်းၼွင်ႉႁဝ်း သိုပ်ႇသႂ်ႇပေႃးထိုင်ၽႃႉၵေႃႈ ႁၵ်ႉႁဝ်းၵႃႈႁိုဝ်ၵေႃႈ ၽႂ်ဢမ်ႇၶဵတ်းၶိူၼ်းၼႆလႄႈ ၼွၼ်းပႂ်ႉတီႈၶုမ်တၢႆႁဝ်း။ မီးတူဝ်ၸဝ်ႈၵဝ်ႇၵွႆးယဝ်ႉ ပိူၼ်ႈဢဝ်ပူဝ်ႉႁႂ်ႈၼႂ်းၶုမ်လုၵ်းလူင်ၼၼ်ႉသေ ယိင်းမိူဝ်ႈၸၢၼ်ႈတႄႉ ႁႂ်ႈလႆႈသမ်ႇမူၺ်ႇၵႃႉ ၼိပ်ႉပိၼ်ႇတၺႃႇၼင်ႇၽႂ်မၼ်း။ ပုရိသၼ်ႇၼရူၵ်ႈလူင်ၼၼ်ႉသေ ပၢႆသိူဝ်လိူဝ် ဢုၵ်ႉၸႃႇၸေးၸိမ်ႇ ဢၼ်မီးဝႆႉ ႁႃဝႆႉ ၵၼ်ႉႁႃမႃး တီႈမိူဝ်ႈလႂ်ၼၼ်ႉၵေႃႈ ဢီႈသင်ၵႂႃႇၸွမ်း ၵႂၢင်းသႅင်ဢၼ်သုတ်းမိုဝ်းၵေႃႈ ပိူၼ်ႈပေႃးလိတ်ႈဢဝ်၊ ၼႃႇလီႇဢွၼ်ႇၵွပ်ႈၶႅၼ်ၵေႃႈ ပိူၼ်ႈလိတ်ႈဢဝ်၊ ၶူဝ်းလီလီၼႃႇ တႃႇဝႆႉလူႇၸွမ်းမၼ်း ႁဵတ်းလႃႈၼၼ်ႉ ဢဝ်ဢၼ်ဝၢင်းၼုင်ႈၵႂႃႇ သမ်ႉပၢႆဝႃႈၼႆသေ ၽိူဝ်ႇၵႂႃႇတၢႆမႃးၵေႃႈ ၽႂ်ၵေႃႈဢမ်ႇၵႂႃႇၼွၼ်းပႂ်ႉၼႂ်းပႃႇႁဵဝ်ႈ။ သူၺ်ႇမဵဝ်းပီႈၼွင်ႉ သိုပ်ႇသႂ်ႇပေႃးထိုင်ၽႃႉၵေႃႈ ၽႂ်ဢမ်ႇၼွၼ်းပႂ်ႉပႃးပႃႇႁဵဝ်ႈ။ မီးႁဝ်းၸဝ်ႈၵဝ်ႇ ၶၼ်ၶွၼ်တၢႆလူင်ၼၼ်ႉ ၵွႆးၼဝ်ႈလႃႈ ၼႆၵေႃႈ ဢမ်ႇလႆႈၸႂ်ႉ ၼဝ်ႈၵွႆးမၼ်းၵႃႈၼၼ်ႉယဝ်ႉ။ မဵၼ်တူႇလႃႈ ၼႆၵေႃႈ ဢမ်ႇလႆႈၸႂ်ႉမၼ်း မဵၼ်တူႇယူႇၵွႆးမၼ်း သွင်ႈသွင်ႈ တီႈၼႂ်းလုၵ်းလိၼ်ၼၼ်ႉယဝ်ႉ။ မူင်ႈပူၵ်ႇမႅင်းၵိၼ်ၼႄပႅတ်ႈလၢႆၵႃႈၼၼ်ႉယဝ်ႉယဝ်ႉ။ ၼႆႉ ဢၼ်ဝႃႈမႃးသွင်ယိူင်ႈၼႆႉ ဢွၼ်ၵၼ်ယမ်ႉတူၺ်းလီလီငၢမ်းငၢမ်းဢေႃႈ ႁႂ်ႈလႆႈတႃႇမူၺ်ႇၵႃႉ ၼိပ်ႉပိၼ်ႇတၺၢၼ်ႇ လီၸၢၼ်ႈလေႃးၵ ႁင်းၽႂ်ႁင်းမၼ်း တင်းမူတ်းတင်းသဵင်ႈႁေၵမ်းၼေႃႈ။ ၵမ်းၼႆႉ တုၵ်ႉၵတံ တုၵ်ႉၵတံ ကိုယ်တိုင်ပြုစုကောင်းမှု မကောင်းမှုဖြစ်သော ကာမံ ကုသိုလ်ကံ အကုသိုလ်ကံကို စားရဝ သွားလေရာရာ ရိပ်ပမာကဲ့သို့ အနုပါယိနီ အစဉ်တစိုက် လိုက်ရကုန်လေတော့သတည်း။ တုၵ်ႉၵတံ တုၵ်ႉၵတံ မိူဝ်ႈႁဝ်းလိပ်းလီပဵၼ်ၵူၼ်း သူၵဝ်ႁႃၵူႈၵေႃႉ ၼိုင်ႈ မုၼ်ၸဝ်ႈ သွင် တၵႃႇတင်းလၢႆ ၼိုင်ႈ ပႃးႁဝ်းမုၼ်ၸဝ်ႈ သွင် သူတၵႃႇတင်းလၢႆ မိူဝ်ႈႁဝ်းလိပ်းလီပဵၼ်ၵူၼ်းယူႇၼႆယဝ်ႉ တုၵ်ႉၵတံ တုၵ်ႉၵတံ ၵမ်ႇမံ ကုသိုလ်ၵံ အကုသိုလ်ၵံ ဢၼ်ႁဝ်းႁဵတ်းဝႆႉ ၵုသူဝ်ႇၵမ်ႇၼႆႉ ဢၼ်လီ၊ ဢၵုသူဝ်ႇၵမ်ႇၼႆႉ ဢၼ်ဢမ်ႇလီ ၼေႃႈ။ ၵုသူဝ်ႇၵမ်ႇၼႆႉ ဢၼ်လီ၊ ဢၵုသူဝ်ႇၵမ်ႇၼႆႉ ပဵၼ်ဢၼ်ဢမ်ႇလီ။ ပေႃးပဵၼ်ရႁၼ်းတႃႇမႃး ၵုတရံ ဢၵုတရံ သႁံ ၵုသူဝ်ႇ ဢၼ်လီၵေႃႈၸုၼ်ႉ ဢၼ်ဢမ်ႇလီၵေႃႈၸုၼ်ႉ ပိူၼ်ႈဝႃႈၼႆလူး။ ပေႃးဝႃႈၵုသူဝ်ႇၵေႃႈၸုၼ်ႉဝႃႈ ၸဝ်ႈသြႃႇႁေႃးတြႃးၼႆႉ ဢလူဝ်း တႃႇၼ သီႇလ ႁဝ်းမိူဝ်းလူႇ ပေႃးၼၼ် ႁဝ်းၸုၼ်ႉပႅတ်ႈႁႅင်း မၼ်းႁိုဝ်ၵႂႃႇၸႂ်ႈဢၼ်ၼၼ်ႉၼႃႇ။ ဢၼ်ၼၼ်ႉ ပဵၼ်ဢၵျွင်းဢၵျူဝ်းတႄႉၵၼ်။ ပေႃးႁဵတ်းဝႆႉဢၵၢၼ်လီၼၼ်ႉၵေႃႈ တေလႆႈဝႃႈ ၶၢမ်ႇၸႃႉၸၢၼ်ႇၸႃႉဢၵျူဝ်း ပဵၼ်ၵုသူဝ်ႇၼၼ်ႉၼႃႇ။ ၵုတရံ ၵွင်းပီႇလိ ၽိတ်းတေႃး၊ ဢၵုတရံ မၵွင်းပီႇလိ ၽိတ်းတေႃး။ ပေႃးပိၼ်ႇတႆးဝႃႈ လီဢမ်ႇလီ သွင်ဢၼ်ၼၼ်ႉၵွႆးလူး။ ၽြႃးရႁၼ်းတႃႇၶဝ်တႄႉ ပိူၼ်ႈပႄႇ ၵုတရံ ဢၵုတရံ သႁံ လီၵေႃႈ ပိူၼ်ႈၸုၼ်ႉပႅတ်ႈ ဢဝ်ႁဵတ်းထႅင်ႈယဝ်ႉ။ ၸိူင်ႉဝႃႈ မိူဝ်ႈၵႆႈၼၼ်ႉၼႃႇ သင်ႁူႉပဵၼ်ဢၼ်တိမၽဝယဝ်ႉ ပေႃးၼႆတႄႉ ဢမ်ႇလူဝ်ႇႁဵတ်းယဝ်ႉၼၼ်ႉ။ ဢၵုတရံ သႁံ ဢၵုသူဝ်ႇၵေႃႈ ၶဝ်ၸုၼ်ႉပႅတ်ႈမူတ်းယဝ်ႉ။ ႁဝ်းပုထုၸၼ်ႇတင်းလၢႆၼႆႉ ပုထုၸၼ်ႇတင်းလၢႆၼႆႉ ပေႃးၼႆ မိူဝ်ႈၵႆႈပႆႇသဵင်ႈ ၽြႃးရႁၼ်းတႃႇ ရႁၼ်းတႃႇၶဝ်ၸဝ်ႈ ဢမ်ႇႁဵတ်းႁႃႉ ၵၢၼ်လီၵုသူဝ်ႇၼႆႉႁဵတ်းဢႃႈ။ ၵွႆးၼႃႇ ဢၵျူဝ်းၶဝ်ဢမ်ႇဢဝ်ဢႃႈ ၶဝ်ၸဝ်ႈတႄႉ ၵႂႃႇၶၢၼ်ႇသွမ်းမႃးလႆႈၼမ်ၵေႃႈ လႆႈလဵင်ႉၸႃႇၵ လႆႈဝူၺ်ႇပၼ်ၸဝ်ႈပႃးၼၼ်ႉပႃးၼႆႉ တင်းပၼ်ယူႇ။ ၽြႃးပဵၼ်ၸဝ်ႈၵေႃႈ သမ်ႉဝႆႈယူႇ။ လိၵ်ႈတေႃႇတြႃးတေႃႇၼႆႉၵေႃႈ လွတ်ႈယူႇ၊ ဢၼ်ႁေႃးၵေႃႈႁေႃးယူႇ၊ ပဵၼ်ၵုသူဝ်ႇလွၼ်ႉလွၼ်ႉၼႃႇ ၸိူဝ်းၼၼ်ႉ။ ၵွႆးၼႃႇ ၶဝ်ၸဝ်ႈဢမ်ႇလႆႈဢဝ်ယဝ်ႉ ဢၵျူဝ်းမၼ်း မၼ်းၸပ်း မၼ်းၸပ်းမိူၼ်ၼမ်ႉသႂ်ႇတွင်မွၼ်တွင်မူဝ် ၵိင်ႈတူၵ်းၵိင်ႈတူၵ်းၼၼ်ႉယဝ်ႉ။ ႁဵတ်းတႄႉႁဵတ်းယူႇ။ မီးၽွၼ်းလိူင်သင်ႇၵၢၼ်းၼမ်မႃး ၸုၼ်ႉလူႇတၢင်ႇၸဝ်ႈတၢင်ႇပႃးၵေႃႈ ၸုၼ်ႉယူႇ။ ယူႇသေၵူဝ်ယမ်ၼပ်ႉဝႆႈသႃၸိူဝ်းၼၼ်ႉၵေႃႈ ႁဵတ်းယူႇ။ ၵွႆးၼႃႇ ဢၵျူဝ်းမၼ်း ၶဝ်ၸဝ်ႈဢမ်ႇဢဝ် ၶဝ်ၸဝ်ႈယဝ်ႉယဝ်ႉၼႃႇ။ ၵိၵ်ႉၸရႁၢၼ်း ဝႃႈႁိုဝ်ဝႃႈ ၵတမ်ႇၼၼ်ႉၼႃႇ ၵိၵ်ႉၸ ၵတပင်ႇ ၵိၵ်ႉၸၵတမ်ႇ ၵတမ်ႇ ပြုဢၢတ်ႈတီႈပီႈ ႁဵတ်းယဝ်ႉယဝ်ႉဢႃႈ ၶဝ်ၸဝ်ႈၼၼ်ႉတႄႉ။ ႁဝ်းၼႆႉတႄႉ ဢမ်ႇယဝ်ႉလူင် မၼ်းၼင်ႇၸုပ်ႇဝႆႉၼႃႇ ၶဝ်ၸဝ်ႈၼၼ်ႉၼႆႉ မၼ်းၸုပ်ႇယဝ်ႉ ၽြႃးရႁၼ်းတႃႇၶဝ်ၸဝ်ႈၼၼ်ႉတႄႉ မိူၼ်ၸိူင်ႉတွင်မူတွင်မွၼ်ၼၼ်ႉယဝ်ႉ။ ပုထုၸၼ်ႇၸိူင်ႉသူၵဝ်ႁႃးၼႆႉ ပေႃးလီတိုၵ်ႉၸိူၵ်ႈဢမ်ႇႁိုဝ် ပေႃးဢမ်ႇလီၼႆ တေဢမ်ႇၸိူၵ်ႈဢမ်ႇႁိုဝ်။ ဢၼ်ၸိူၵ်ႈၼၼ်ႉ ပဵၼ်သႃႇယႃႇ၊ ပေႃးသႃႇယႃႇၼႆႉ ပဵၼ်ၸႂ်လေႃးၽယဝ်ႉ။ ပေႃးဢၼ်ဢမ်ႇသႃႇယႃႇတင်းသဵင်ႈၼၼ်ႉ ပဵၼ်ၸႂ်တေႃးသယဝ်ႉ၊ ပဵၼ်လေႃးၽထၢတ်ႈႁေ ပဵၼ်တေႃးသထၢတ်ႈသေ မၼ်းၼႆႉ တိုၵ်ႉၸုမ်ႇဝႆႉ ၸုပ်ႇဝႆႉယူႇၼႃႇ။ ပေႃးဢမ်ႇမႅၼ်ႈ ၼႂ်းဢႃႇယုႁူၵ်းပႃး တႃႁၼ်ႁၢင်ႈဢမ်ႇလီမႃး တင်းၸၢင်ႈဢမ်ႇၸိူၵ်ႈ၊ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တေႃးသ။ ပေႃးယိၼ်းသႃႇယႃႇၸႃႉၸိူၵ်ႈ သမ်ႉပဵၼ်ၸႂ်လေႃးၽ ၼမ်ယိၼ်းပဵၼ်ပေႃႇပွၵ်ႈပဵၼ်မႃး ၽတ်ႉသမႃးထူပ်းသႂ်ႇ တင်းထၢတ်ႈၶၢင်ႇ ထၢတ်ႈလေႃႇ ထၢတ်ႈပေႃႇ ၸိူဝ်းၼႆႉတႄႉ တၵႃႇၶဝ်တႄႉ ၽၼ်းၵိၼ်ၼမ်ႉမၼ်းမႃး ႁိုင်ၼႃႇယဝ်ႉယဝ်ႉ။ ၸိူဝ်းၼၼ်ႉၼႃႇ ၼႂ်းဢႃႇယုႁူၵ်းပႃး ၸိူဝ်းၼႆႉ တွင်းဝႆႉၽၢင်မၼ်း ၸိူဝ်းၼၼ်ႉၵေႃႈ ပဵၼ်ယူႇလႄႈ ဢမ်ႇႁူႉ ပေႃးၼႆ သမ်ႉပဵၼ်မေႃးႁ သမ်ႉပဵၼ်မေႃးႁ ဢၵုသူဝ်ႇ။ ဢၵုသူဝ်ႇ 12 ၼႆႉ လေႃးၽမူႇပႅတ်ႇသဵၼ်ႈ တေႃးသမူႇသွင်သဵၼ်ႈ မေႃးႁမူႇသွင်သဵၼ်ႈ မႃးသႂ်ႇလေႃးၵၼ် သွင်သွင် တီႈၵိုၵ်းပႅတ်ႇ ပဵၼ်ၵႂႃႇ ဢၵုသူဝ်ႇၵၢမ်ႇ 12 ယဝ်ႉ။ ၼႂ်းဢၵုသူဝ်ႇၵၢမ်ႇ 12 ၼၼ်ႉယဝ်ႉ ဢၼ်ဢွၼ်သတ်ႉတဝႃႇၶဝ် တဵဝ်းလႅဝ်ၼႂ်း ၼႄႇ 31 ၶူင်းၼၼ်ႉ တင်းမူတ်းတင်းသဵင်ႈ သမ်ႉ ၼၼ်ႉၵူၺ်းၼႆႉ ဢမ်ႇၵႃး ပုင်ႇၺႃႇပိသင်ႇၶႃႇရ ပုင်ႇၺႃႇပိသင်ႇၶႃႇရ ဢၼ်ပႃးလႅဝ်ၸိူဝ်းၼၼ်ႉ ပဵၼ်ၸိူင်ႉၼႆ ဢဝ်သူင်ႇပၼ်တိၵ်းတိၵ်းဢႃႈ ဝႃႈ တုၵ်ႉၵတံ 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 ၵွင်းတီႈလီၸဵတ်းတေႃႇ ၵုတရံ ၵွင်းတီႈလီၸဵတ်းတေႃႇ ဢၵုတရံ ၵွင်းတီႈလီၸဵတ်းတေႃႇ ၵႃႇမံ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ တုၵ်ႉၶေႃး တီႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၸိူဝ်းၼၼ်ႉ တီႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၸိူဝ်းၼၼ်ႉ ပေႃးလႆႈႁဵတ်းမႅၼ်ႈယဝ်ႉ ၸိူဝ်းပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသု မုတ်ႉသႃႇ သုရႃႇၼႆၵေႃႈ ပဵၼ်ဢပုင်ႇၺႃႇပိသင်ႇၶႃႇရ ဢပုင်ႇၺႃႇ ပုင်ႇၺႃႇ ဢမ်ႇၸႂ်ႈ ဢပုင်ႇၺႃႇ ၺႃႇတူဝ်ၼၼ်ႉ မၼ်းၶျႃးႁေ ဢပုင်ႇၺႃႇ ဢၽိသင်ႇၶႃႇရ ဢၼ်ၶျႃးၼၼ်ႉပဵၼ်ဢ ၶတ်းၸႂ်ႁဵတ်း ဢမ်ႇၶတ်းၸႂ်ႁဵတ်း ၸႂ်ႁဵတ်းၵၢၼ်လီ ဢၼ်ၶတ်းၸႂ်ႁဵတ်းၵၢၼ်လီ ၼၼ်ႉ ပဵၼ်ၵႂႃႇ ပုင်ႇၺႃႇၽိသင်ႇၶႃႇရ ဢပုင်ႇၺႃႇၽိသင်ႇၶႃႇရ ဢၼိၼ်ႇၸႃႇၽိသင်ႇၶႃႇရ ႁဵတ်းၵသႅင်ႇသၢၼ်ႇ ထၢၼ်ႈပေႃးလႆႈ ဢပၼ်ႇၼႃႇၸၢၼ်ႇမဵဝ်းၼၼ်ႉ ဢပုင်ႇၺႃႇ ဢၼိၼ်ႇၸႃႇၽိသင်ႇၶႃႇရ တေႃႈလဵဝ်ၼႆႉ ၵူၼ်းႁဵတ်းဢေႇၼႃႇယဝ်ႉ ၸၢၼ်ႇၼၼ်ႉတႄႉ ပုင်ႇၺႃႇၽိသင်ႇၶႃႇရ ပုင်ႇၺႃႇၽိသင်ႇၶႃႇရၼႆႉ ပေႃးႁဝ်းလႆႈႁဵတ်းမႅၼ်ႈယဝ်ႉ ပေႃးၼႆၸိုင် သႃႇယႃႇဝ တွႃႇရေႇယႃႇ ယိပ်ႉပမႃႇၵေႇတု သႃႇယႃႇဝ တွႃႇရေႇယႃႇ ယိပ်ႉပမႃႇၵေႇတု ဢၼုပႃႇယိၼီႇ ဢၸိၼ်ႇၼၸႂ်လႆႈ ဢၵုင်ႇၼေႇတေႃးတတိ ဢၼၵ်ႉမၢၼ်ဝႃႈမႃး မိူၼ်ၵွင်ႈငဝ်းႁဝ်းယဝ်ႉ မိူၼ်ၵွင်ႈငဝ်းႁဝ်း ႁဝ်းလႅၼ်ႈပတ်ႉၽၢႆၽၢႆ လႅၼ်ႈၼမ်လႅၼ်ႈမႃး လႆႈၵွင်ႈငဝ်းၼႆႉ ၽိူဝ်ႇဝႅၼ်ႈၵႂႃႇၵိုတ်း တင်းတူဝ်ႁဝ်းၵိုတ်း တင်းမၼ်းၵႂႃႇၽႅဝ်ၼႆႉ ပေႃးပဵၼ်မိူဝ်ႈလဵဝ်ၵၼ်ယဝ်ႉ ပဵၼ်မိူဝ်ႈလဵဝ်ၵၼ်ယဝ်ႉ။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ဢၼ်ႁဝ်းႁဵတ်းၼၼ်ႉ ဢၼ်ႁဝ်းၵၢၼ်လီၵၢၼ်ဢမ်ႇလီတင်းသဵင်ႈၼၼ်ႉ ၵႂႃႇၽဝတၼ်ႇတရႃႇ ၸၢတ်ႈလႂ်ပၢၼ်လႂ်ၼႆၵေႃႈ မၼ်းၵႂႃႇၸွမ်းတႄႇတိၵ်းတိၵ်း ၵႂႃႇၸွမ်းတႄႇတိၵ်းတိၵ်း ပေႃးၼႆ ၸိူဝ်းၼႆႉ ၵမ်ႇမဝိပႃႇၵေႃး ဢၸိၼ်ႇတိယေႃး၊ ၵမ်ႇမဝိပႃႇၵေႃး ဢၸိၼ်ႇတိယေႃး၊ ၵမ်ႇမဝိပႃႇၵေႃး ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ တူဝ်ဢီႈ ဢၵျူဝ်းပေႇၶိင်းယေႃးၵေႃး ဢၸိၼ်ႇတိယေႃး တႃႇဝေႇၵမၼ်ႇ ပိၺ်ႇၺႃႇၺၢၼ်ႇၽိၼ်ႇ ဝေႇၽၢၼ်ႇပၢႆးၸမ်ႇ ဢၵျၢၼ်ႇသီႇ ဢၵျၢၼ်ႇသီႇၼႆႉၼႄတတိ သုတိၽယႃး သုတိရႁၼ်းတႃႇၶဝ်ၸဝ်ႈယဝ်ႉ ႁဵတ်းႁိုဝ် မၼ်းၵႂႃႇၸွမ်းပၼ်ၼေႃႈ ၵေႃႈဝႃႈ ဢၵုသူဝ်ႇၵၢမ်ႇတႄႉ ၸိူဝ်းၼႆႉ မၼ်းၵႂႃႇၸွမ်းပၼ်ၼေႃႈ ၸိူင်ႉၼႆ။ သထေးၸိူဝ်းၼႆႉ မၼ်းၸိူင်ႉမေႇရိၵသထေးၼႆႉ ၸဵမ်မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်မၼ်း တူၺ်းလူး ၶိုၼ်းမႃးပဵၼ်မေႇရိၵသထေး ၶဝ်ႁႃႈၵေႃႉၼႆႉ တင်းပုင်ႇၼႃႉၶႃႈၶဝ်ၼၼ်ႉ ၶိုၼ်းမႃးပဵၼ်ၶႃႈမၼ်းယူႇ။ ဢၼ်မၼ်းသူးတွင်းဝႆႉၼၼ်ႉ ပေႃးႁႅၼ်းၶိုၼ်ႈၽႃႉၵႂႃႇ ၶဝ်ႈပိူၵ်ႇတူၵ်းမႃး ၶဝ်ႈသလႄးတူၵ်းသႂ်ႇၼႂ်းၼွင်မၼ်း ပေႃးတဵမ်ဝႆႉ တႃႇ 250 ပေႃးတဵမ်ပိၵ်ႉဝႆႉ သမ်ႉမႃးၸွမ်းပၼ်ယူႇ။ တီႈဝႃႈလုၵ်ႈၸၢႆးမၼ်းၼၼ်ႉ ငိုၼ်းႁဵင်ၼၼ်ႉ ၸုမ်ႉလူၵဝ်ႇၵေႃႈ ဢမ်ႇသဵင်ႈ သမ်ႉမႃးၸွမ်းပၼ်ယူႇ။ မုၼ်ၸဝ်ႈလၢတ်ႈၼႆႉ ဢၼ်ၼႆႉ ၸူးၵႂႃႇၼႆႉၼႃႇ ဢတိတ်ႈ ဢၼ်ႁဵတ်းမႃးတႄႉ လၢတ်ႈဢႃႈ သူတၵႃႇၼႆႉ ႁူႉၼမ်ၼႃႇႁိုဝ်။ ၵမ်းၼႆႉ လုၵ်ႈပႂ်ႉမၼ်းၵေႃႈ ၸူၼ်ၼင်ႈပႂ်ႉပိူၵ်ႇ ယွင်ၶဝ်ႈပိူၵ်ႇ ပဵတ်ႈၶဝ်ႈပိူၵ်ႇမၼ်းၼႃႇ တပ်းပၼ်ၽႂ်ၵႃႈႁိုဝ်ၵေႃႈ ထၢၼ်ႈပေႃးဢမ်ႇသဵင်ႈလႆႈ။ တီႈဝႃႈမႄႈၶဝ်ၼႆႉၵေႃႈ မေႃႈၶဝ်မၼ်းၼၼ်ႉ ၶူတ်ႉလူႇပၼ်ၵႂႃႇ ၵူၼ်းလုမ်ႈၾႃႉၼႆႉ ထၢၼ်ႈပေႃးၸဵၵ်းၵူၼ်းၼႆႉ ၸူဝ်ႈမၼ်းပႆႇလုၵ်ႉၶၢႆႉၼၼ်ႉ ၶဝ်ႈမၼ်းၼႂ်းမေႃႈ တေႃႇဢမ်ႇႁၼ်ယွမ်းၼႆႉ ႁဵတ်းႁိုဝ် ဢၵျူဝ်းမႃးပၼ် ႁဵတ်းလူင်ႁဵတ်းလၢင်ၼႆႉ ဢၢမ်းတီႈၵၢၼ်လီၵုသူဝ်ႇၵေႃႈ တေႃႇလီဢၢမ်းတႄႉတႄႉ တူၺ်းဢမေႇရိၵသထေးၼေႃႈ။ ၵမ်ႇမဝိပႃႇၵေႃး ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ တူၺ်းဢၵျူဝ်းပေႇၶိင်းယေႃးၵူႈဢမဵဝ်း ၵုသူဝ်ႇၵၢမ်ႇတႄႉ ဢၵုသူဝ်ႇၵၢမ်ႇတႄႉ ဢၼ်ႁဝ်းႁဵတ်းဝႆႉ ၵၢၼ်လီၵၢၼ်ဢမ်ႇလီ ၽၢႆႇပလင် ဢၵျွင်းတႄႉမၼ်းၼၼ်ႉၸိုင် ဢၸိၼ်ႇတိယေႃး သႃႇဝေႇၵမၼ်ႇ ပိၺ်ႇၺႃႇၺၢၼ်ႇၽိၼ်ႇ ၽိၼ်ႇဝႃႈ ဢဝ်ၼႆႉ ၵႂၢမ်းတႆးဝႃႈ ဢဝ်ၺၢၼ်ႇပိၺ်ႇၺႃႇသေလႄႈ ပိၺ်ႇၺႃႇၺၢၼ်ႇၽိၼ်ႇ ဝေႇၽၢၼ်ႇပၢႆးၽႅၼ်ႇ ဢၵျၢၼ်ႇသီႇ ဢၵျၢၼ်ႇသီႇၼႆႉ ၼႆႉ တႄႉလီ ၶဝ်ၸဝ်ႈႁႃတႅပ်းတတ်းၼႆႉ ဢမ်ႇၸၢင်ႈဝႃႈ ယႃႇႁၼ်းတႃႇၶဝ်ၸဝ်ႈ တေဢမ်ႇၸၢင်ႈတႅပ်းတတ်းၵႂႃႇ။ ၺၢၼ်ႇယဝ်ႉ ပေႃးတၼ်းၸဝ်ႈသႃႇရိပုတ်ႉတရႃႇၵေႃႈ တူဝ်ယဝ်ႉ ဢမ်ႇၸၢင်ႈတႅပ်းတတ်းလႆႈ ဢၼ်ၼႆႉ ၵျူဝ်းၸွမ်းပၼ်ၼႆႉ တင်းလူင်ႉလႅၼ်ႇ သမႃႇထိတြႃး ၺၢၼ်ႇပိၺ်ႇၺႃႇ တဵမ်ထူၼ်ႈၼႆႉ ၸိူင်ႉၸဝ်ႈဢႃႇၼၼ်ႇတႃႇ ႁဵတ်းႁိုဝ်လႄႈ မၼ်းပၼ်ပဵၼ်ၼၼ်ႉဝႃႈၼႆ ၵူႈၸဝ်ႈ ၵူႈၸဝ်ႈၼၼ်ႉ တႅင်းၶႅပ်ႇဢမ်ႇလႆႈ တႅပ်းတတ်းၵေႃႈဢမ်ႇလႆႈဝႃႈ။ ၽႂ်မႃးတူၺ်းၵႃႈၼႆႉ ပေႃးၼႆၸိုင် ပေႃႈမႄႈယိင်းၸၢႆး ၶိင်းၼၢႆး ၵူႈၵေႃႉ လဵၵ်ႉၼုမ်ႇထဝ်ႈ ၸဝ်ႈၶႃႈတင်းလၢႆ မၢႆၸႂ်ႁဝ်းပဵၼ်ၵူၼ်းမႃး ၼိူဝ်လိၼ်တႂ်ႈၽႃႉ ၵၢမ်ႇလီမုၼ်မၢၵ်ႈ ၵၢမ်ႇၶႂၢၵ်ႈမုၼ်ႁႅင်း လႆႈမႃးၺႃးသႂ်ႇ သႃႇသၼႃႇလူင်ပုတ်ႉထၸဝ်ႈ ယင်းတိုၵ်ႉၸီႇၵုင်ႇႁုင်ႈႁိူင်းပိူင်းသဝ်ယူႇ ယၢမ်းတေႃႈလဵဝ်ၼႆႉ ဢၼ်ပဵၼ်ၵၢၼ်ဢမ်ႇလီတင်းသဵင်ႈ မုၼ်ၸဝ်ႈဝႃႈမႃးမိူဝ်ႈၵႆႈ လေႃးၽမူႇပႅတ်ႇသဵၼ်ႈ တေႃးသမူႇသွင်သဵၼ်ႈ မေႃးႁမူႇသွင်သဵၼ်ႈၼၼ်ႉ ၼင်ႇႁိုဝ်တေဢမ်ႇပဵၼ်ၼႆၵႄႈ ၼင်ႇႁိုဝ်မၼ်းတေဢမ်ႇလႅၼ်ႈၸွမ်းမူႇၵူႈၸၢတ်ႈၼၼ်ႉၵႄႈ ပိတ်ႉၸုပၢၼ်ႇ ပေႃးပၢၼ်ၵူၼ်းဢွၼ်ႇၼႆႉ လီႁဵတ်းၽႂ်းၽႂ်းယဝ်ႉ လီႁဵတ်းၽႂ်းၽႂ်းယဝ်ႉ။ ပေႃးထဝ်ႈၼင်ႇၸိူင်ႉႁႃး ၸိူင်ႉႁဝ်းမုၼ်ၸဝ်ႈလႄႈ ပေႃႈသြႃႇၸီႇရိဝႃႇလိင်ႇၼႆႉ ႁူဝ်ဝဵင်းၼႆႉလႄႈ ၶႅၼ်းလီႁဵတ်းၽႂ်း ဢသၢၵ်ႈႁႃးယႂ်ႇၼႃႇယဝ်ႉၼေႃႈ။ ပိူင်ၼႃႈပႃႈၼႃႈ သႃႇဝႃႇပလင်ၶိုပ်ႈၼိုင်ႈဝႃႈ ႁႃးသြႃႇတၵႃႇၼႆႉတႄႉ ႁဝ်းၵေႃႈဢမ်ႇႁူႉၸၵ်းလၢႆၵေႃႉၼႃႇ။ ႁဝ်းၸိူင်ႉၼင်ႇႁဝ်းၼႆႉတႄႉ ပလင်ၵေႃႈ သႃႇဝႃႇပၼႃႈ ၵိုတ်းၼိုတ်ႈဝႆႉဢႃႈ ၸမ်ယဝ်ႉယဝ်ႉ ၸမ်ၼႅၼ်ႈယဝ်ႉယဝ်ႉ သမ်ႉပေႃးယိၼ်းဢၢႆမၼ်းယူႇယဝ်ႉယဝ်ႉ သဵင်ၵေႃႈဢမ်ႇဢွၵ်ႇလီၼႆၼႃႇ ၶၢဝ်ႇတၢႆယဝ်ႉၼႆ ၶၢဝ်ႇတၢႆယဝ်ႉၼႃႇ မၼ်းၸင်ႇၸႂ်ႈသင် သၼ်ႇထေႇတႅမ်ႇ တီႈၵႃႈလႆႈတၢႆမႅၵ်ႈမႅၵ်ႈ မၼ်းလူၼ်ႉပူၼ်ႉၵႂႃႇမိူဝ်ႈလႂ်ယဝ်ႉ။ ပိူဝ်ႈၼႆလႄႈ ၵၢၼ်ဢမ်ႇလီတင်းသဵင်ႈၼၼ်ႉ လီငိူင်ႉပေႉဝႄႈဢၢင်ႈၽႂ်မၼ်းဢေႃႈ။ လုၵ်ႈၼွင်ႉတပႄးတၵႃႇ ပေႃႈမႄႈတၵႃႇယိင်းၸၢႆး ပီႈသီႇရိပႃးတႆႇတၵႃႇႁဝ်းမုၼ်ၸဝ်ႈ ပေႃႈမႄႈတၵႃႇယိင်းၸၢႆးၶဝ် မိူင်းလၢႆးၶႃႈဢိူဝ်ႈ ၵၢၼ်လီၵူၺ်းႁဵတ်းၼေႃႈ ၵၢၼ်လီၵူၺ်းႁဵတ်း ၵၢၼ်ဢမ်ႇလီၼၼ်ႉ ယႃႇပေႁဵတ်း။ ႁဵတ်းလူတူၸႂ်ဢၢင်ႈၽႂ်မၼ်း ႁၵ်ႉတူၸႂ်ၽႂ် ႁၵ်ႉတူၸႂ်မၼ်းႁေၵမ်း။ ပေႃးႁဵတ်းယဝ်ႉယဝ်ႉ ပေႃးၼႆၸိုင် မိူၼ်ၸိူင်ႉၼင်ႇၵွင်ႉငဝ်းႁဝ်းၼၼ်ႉ မၼ်းလႆႈလႅၼ်ႈၸွမ်းၵႂႃႇယူႇမႅၵ်ႈမႅၵ်ႈယဝ်ႉ။ ပေႃးၶႂ်ႈႁၼ်တီႈၵႂၢင်ႈ တူၺ်းၼႂ်းထမ်ႇမပတ ပႃႇလိတေႃႇၼႆႉ ပႃႇလိတေႃႇၼႆႉ ငဝ်ႈမၼ်းတွင်းလဵဝ်ဢႃႈ။ ထမ်ႇမပတ ပုတ်ႈပထမတွႆႇၼၼ်ႉ မၼေႃးပုပ်ႉပေႇ ပုပ်ႉပေႇၵမႃႇ ထမ်ႇမႃႇ မၼေႃးတိ ထမ်ႇမၼေႃးမယႃႇ မၼတႃႇတိ ပတုၵ်ႉၶိၼ ၽႃႇတတိဝႃႇ ၵရေႃးတိဝႃႇ တတေႃးၼင်ႇ တုၵ်ႉၶမၼူၺ်ႇတိ ၸၵင်ႇဝ ဝႁတေႃး ပတင်ႇ ၼႆႉ မၼ်းၼႄဝႆႉၸိူင်ႉၼၼ်။ မိူၼ်ၸိူင်ႉၼင်ႇမၢၵ်ႇလေႃႉ ဢိတ်ႇၸွမ်းတိၼ်ဝူဝ်းၼၼ်ႉယဝ်ႉ။ ဝူဝ်းၵႂႃႇတၢင်းလႂ်ၵေႃႈ မၼ်းၸွမ်းဢိတ်ႇတိၼ်မၼ်းတိၵ်းတိၵ်းဝႃႈ။ ဢၵုသူဝ်ႇၵၢမ်ႇၼႆႉ ၸွမ်းလိၵ်ႈၸၢတ်ႈတိၵ်းတိၵ်းယဝ်ႉ၊ ၸွမ်းလိၵ်ႈၸၢတ်ႈတိၵ်းတိၵ်း။ ပဵၼ်ၸိူင်ႉၼၼ်ဝႃႈ လီငိူင်ႉတႄႇဝႄႈ ၽႂ်ၽႂ်ၽႂ်မၼ်းယဝ်ႉ။ ဢၼ်ႁဝ်းငိူင်ႉမႃးၼႃႇ ၸိူဝ်းၼႆႉ ၵမ်ႈၽွင်ႈၵေႃႈ ၸိူင်ႉႁဝ်းဝႃႈ ႁဝ်းမုၼ်ၸဝ်ႈငိူင်ႉမႃးၼႆႉတႄႉ ႁဝ်းဝႆႉၸႂ်လၵ်းလႅပ်ႈဢိတ်းၵမ်းၼႆႉၼေႃႈ။ ၸႂ်လၵ်းလႅပ်ႈဢိတ်း ႁဵတ်းၽႂ်ၽႂ်ၽႂ်မၼ်းလႃႈႁေး။ ငိူင်ႉမႃးၼမ်ၼႃႇယဝ်ႉယဝ်ႉၼႆ။ ငိုၼ်းၸိတ်းၶၼ်ႁႃႈဝႃႈႁေး 35 ဝႃႈ 25 ဝႃႈ ဝၼ်းၼႆႉမႃးတၢႆႁိုဝ်။ မႃးတၢႆႁိုဝ် ၼႂ်းထူင်မိၼ် သူႇၸိုင်ႈၸၢၼ်းၸၢၼ်း ၶဝ်ၼၼ်ႉ ၸိူဝ်းမီးၼမ်ၼေႃႈ ၸိူဝ်းမီးၼမ်။ ၸိူင်ႉႁဝ်းမုၼ်ၸဝ်ႈၶဝ်ၼႆႉ တေမီးသင်ၼႃႇ မီးၼႅပ်ႇ ၼႅပ်ႇငိပ်ႈၼႆႉ ငိပ်ႈၼႆႉ ၵႃႈၼၼ်ႉၼႆဝႃႈ ၸိူင်ႉမုၼ်ၸဝ်ႈၼႆႉ ၸင်ႇမီးသင်ဢႃႈ တီႈတႄႉၼႆႉ မီးၼႃႇ ဢၼ်ဝႃႈၸိူင်ႉႁိုဝ်ၼႆ လၢႆၸိူဝ်ႉလၢႆပိူင်ၼၼ်ႉ ၼႃႇ ၵေႃႉသေႃႇဢေႃး ၵေႃႉသေႃႇဢေႃးၼႆႉ မၼ်းတႄႉလႆႈၼၼ်ႉ ၵၢၼ်လီၵုသူဝ်ႇၼႆႉ ႁၵ်ႉတူၸႂ်ႁင်းၽႂ်မၼ်းသေလႄႈ ၸူဝ်ႈပႆႇတၢႆၼႆႉ ၶတ်းၸႂ်ၵျူဝ်းၸႃးႁဵတ်းၽႂ်းၽႂ်း ၶတ်းၸႂ်ၵျူဝ်းၸႃးႁဵတ်းၽႂ်းၽႂ်း။ ယႃႇပေပွႆႇဢၵုသူဝ်ႇၼၼ်ႉ ၶႃႁိမ်ၵၼ်ယူႇ ၸၼၵၵၢင်ႇ ပတိသၼ်ႇထေႇမၼ်းဢွၼ်ၵႂႃႇတႄႇၸပ်းသႂ်ႇဝႃႈၼႆ ဢၵုသူဝ်ႇၼၼ်ႉ ပႃးၵႂႃႇယဝ်ႉယဝ်ႉ။ မိူၼ်ႁိုဝ်ၼႆ သဵင်ႁူဝ်တုမ်ႉၵထမ်ႇ ငဝ်းၼႂ်းၸမ်ႉ ဢိၵ်ႇသမ်ႉၸိုင်ႈတဵမ်ၽႆးဝႃႈ။ ႁဝ်းႁဵတ်းၸိူင်ႉႁိုဝ်ၵေႃႈ မၼ်းၵႂႃႇၸွမ်းဢဝ်၊ ႁဝ်းႁဵတ်းဢၼ်လီၵေႃႈ ဢၼ်လီၵႂႃႇၸွမ်းဢဝ်။ သဵင်ႁူဝ်တုမ်ႉၵထမ်ႇဝႃႈ ၼႆႉ မုၼ်ၸဝ်ႈႁေႃးမႃးၵႆႈ တေႃႇတေႃႇလႄႈၼႆႉ သဵင်ၵႂႃႇမေႃးဝူဝ်းဝူဝ်းၵႂႃႇပုၼ်ႉၼေႃႈ။ ပတိသၼ်ႇထေႇၵႂႃႇတႄႇၼၼ်ႉ ၼၼ်ႉၼၼ်ႉၼႆႉ ၸၼၵၵၢင်ႇၼၼ်ႉၵေႃႈ ပပ်ႉသႂ်ႇၵႃႈတီႈၼၼ်ႈၼၼ်ႉ။ ၼႂ်းလေႃးၵၼႆႉ သၢမ်ၸီးဝိတ်းၶူင်းၼႆႉ လူဝ်ႇယုၵ်ႉတြႃး ၼၢမ်ႇတြႃး မီးသင်ထႅင်ႈ၊ မၼ်းဢမ်ႇမီးသင်ထႅင်ႈဢိတ်းယဝ်ႉ။ ပေႃးလူဝ်ႇယုၵ်ႉတြႃးလႄႈ ၼၢမ်ႇတြႃးၼႆႉ တေၵိုတ်းတီႈသင်ထႅင်ႈ။ ၵႃႈတီႈၼႂ်းၼႄႇလေႃးၵလူင်ၼႆႉ ၼႂ်းဢေႃးၵႃႇသလေႃးၵလူင်ၼႆႉ မီးယုၵ်ႉတြႃးလႄႈ ၼၢမ်ႇတြႃးၵူၺ်း။ တီႈမီးယုၵ်ႉတြႃး တီႈၼၢမ်ႇတြႃးၼႆႉ သၢႆၸႂ်သတ်ႉတဝႃႇ ၸူဝ်ႈဢၼ် မၵ်ႉတြႃး ၽူတ်ႇရၢမ်း တႅပ်းၶၢတ်ႇပၢတ်ႇပုတ်း သုတ်းသဵင်ႈႁဵတ်းၼၼ်ႉ ပႆႇဢဝ်ဢၼုပတိသေႇသ ႁဵတ်းၼၼ်ႉ ပေႃးၼႆၸိုင် မၼ်းတိုၼ်းတႄႇတိၵ်းတိၵ်းဢႃႈ။ မိူၼ်ၸိူင်ႉသဵင်ႁူဝ်တုမ်ႉၵႃႈထၢၼ်ႈၼၼ်ႉယဝ်ႉ။ ႁဝ်းယူႇၵႃႈၼႆႈ မၼ်းၶႂ်ႈၵႂႃႇတႄႇမိူင်းသၢင် သိုပ်ႇပဵၼ်ၵွၼ်ႇၵႄႇ ၶႂ်ႈတႄႇပထမၸၢၼ်ႇသၢမ်မုၼ်း တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ဝေႇႁပ်ႉၽူဝ်ႇ ဢသိၺ်ႇၺသၢတ်ႈ မီးယုၵ်ႉလၢႆလၢႆၼၼ်ႉၵေႃႈ ၵႂႃႇတႄႇလႆႈ။ မိူၼ်ၸိူင်ႉသဵင်ႁူဝ်တုမ်ႉၵႃႈထၢၼ်ႈၼႆႉ တေတၢႆမႃးလႄႈလႄႈလႄႈ ၸႂ်ဢုပတႃႇၼႆႉ ၵႂႃႇၸွႆးသၵၼ်ၼၼ်ႉ ပေႃးၼႆ မိူၼ်ႁဝ်းတိုတ်ႉယၢင်ႈယိုတ်ႈတေႃႈလဵဝ်ၼႆႉၼေႃႈ။ ႁွင်ႉသင်ၵေႃႈ တၵႃႇၶဝ်ဢဝ်ႁဵတ်းမႆမတ်ႉယူႇၼၼ်ႉ ယိုတ်ႈတူၺ်းလႄႈ သဵင်ႈတႄႉၵေႃႈ ၸႃႉပဵၼ် ႁွင်ႉဝႃႈ တယေႇၵူၼ်းၼႆ ၵႂၢမ်းမၢၼ်ႈဝႃႈ ႁဝ်းမႃးယိုတ်ႈတူၺ်းလႄႈ ယိုတ်ႈဢဝ်ၽၢႆႇသၢႆႉၽၢႆႇၶႂႃ မီးပဵၼ်ဝႃႈ ပွႆႇတူၺ်းၽၢႆႇသၢႆႉ လႅၼ်ႈၼႃႇၸပ်းၽၢႆႇၶႂႃယဝ်ႉ၊ ပေႃးပွႆႇၽၢႆႇၶႂႃၼႆ လႅၼ်ႈၼႃႇၸပ်းၽၢႆႇသၢႆႉယဝ်ႉ။ ၽပ်ႉၼႆ ၶႂ်ႈၼွမ်းတၼ်းႁၼ်ၸၢင်ႈၵႂႃႇ မႃးၼေႃႈ တၢၼ်ႇၼၼ်ႉယဝ်ႉ။ ဢုပတႃႇၼံ ၽဝေႃးၼႃႇ၊ ဢုပတႃႇၼံၼႆႉ ၸႂ်မီးလႄႈ၊ တၼ်ႇႁႃႇၼၼ်ႉၼႆႉ ၸႂ်ၽႂ် ၸႂ်ၽႂ် ၸႂ်တၢပ်ႈ ၸႂ်ၽႂ် ၸႂ်မီး ၸႂ်မၼ်း ႁႂ်ႈၸႂ်ၽႂ်မီး ၵေႃႈၸႂ်မီးယူႇၼၼ်ႉ။ မိူၼ်ၸိူင်ႉၼၼ် မၼ်းပွင်ႇၸႂ်ဝႃႈၼႆႉ ဢၼ်ၼႆႉ သူတၵႃႇၸိူင်ႉၵူႈတူၺ်းႁဝ်း ၵူၼ်းၸၢႆးၼႆႉ ၸႂ်မီးတီႈၽူႈယိင်းၼႆႉ၊ ၽူႈယိင်းၼႆႉ ၸႂ်မီးတီႈၽူႈၸၢႆးၼႆႉ၊ တူဝ်ပေႃႈၼႆႉ ၸႂ်မီးတီႈတူဝ်မႄႈ၊ တူဝ်မႄႈ ၸႂ်မီးတီႈတူဝ်ပေႃႈ။ ၸိူင်ႉၼၼ်ၼႃႇ တူၺ်းလႄႈ ဝူဝ်းၶဝ်ၵႂႃႇၸွမ်းၵၼ်ၼၼ်ႉ မၼ်းဝႆႉလွၵ်းလွၵ်း ၵႂႃႇလႄႇၽႃၸိူင်ႉၼၼ်။ သူပ်းမၼ်းၵေႃႈ ဢမ်ႇၸၢင်ႈယူႇ၊ ၶူႈၼင်မၼ်းၵေႃႈ ဢမ်ႇၸၢင်ႈယူႇလီလီ တီႈဢမ်ႇလီ ၼူမ်ဢွၵ်ႇၵႂႃႇၼူမ်ၼၼ်ႉယဝ်ႉ။ သူတူၺ်းဢဝ်ၵၼ်ၼၼ်ႉၼၼ်ႉၼႃႇ။ ၼၼ်ႉ မၼ်းပဵၼ်ၸႂ်ၽႂ်ၸႂ်မီး ဢၼ်ၼၼ်ႉ သမ်ႉပေႃးလႆႈယုၵ်ႉယုၵ်ႉၵႂႃႇၵႂႃႇၼၼ်ႉ ၵေႃႈပဵၼ်ၸႂ်ၸပ်းၼႆ။ ၸႂ်ၸပ်းၼၼ်ႉ ႁိုဝ်ဢဝ်ၼႆ တီႈၸပ်းၵေႃႈ ဢမ်ႇၸႂ်ႈ ၵႂႃႇၸပ်းႁူဝ်တႂ်ႈႁၢင်မၼ်းၼၼ်ႉ သမ်ႉႁဵတ်းၵၢၼ်ၼၼ်ႉ ၵႂႃႇၼူမ်သႅင်ႈၼႃႇ။ မၼ်းပဵၼ်ၼၼ်ယဝ်ႉ။ သတ်ႉတဝႃႇႁဝ်းၼႆႉၵေႃႈ ၸႂ်မီးၼႆႉ ပဵၼ်တၼ်ႇႁႃႇ၊ ၸႂ်ၸပ်းၼႆႉ ပဵၼ်ဢုပတၢၼ်ႇ။ ဢၼ်ၼင်ႇႁိုဝ်မၼ်းပေႃးတေလႆႈႁၼ်လုၵ်ႉႁဵတ်းၵၢၼ်မၼ်းၼၼ်ႉ ၵၢၼ်ၼႆႉ ၵၢၼ်တူဝ် ၵၢၼ်ၸႂ် ၵၢၼ်သူပ်း သၢမ်ယိူင်ႈ။ ၵွပ်ႈပိူဝ်ႈၸႂ်သေႃးသူၼ်းႁေ မၼ်းၸင်ႇလႃႇ သမ်ႉပဵၼ်ဢၵုသူဝ်ႇ။ ၸႂ်သေႃးသူၼ်းႁေ မၼ်းၸင်ႇႁဵတ်းၵၢၼ်လီ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သမ်ႉပဵၼ်ၵၢၼ်ၵုသူဝ်ႇ။ ၸႂ်သေႃးသူၼ်းၼၼ်ႉဝႃႈ ၸႂ်ၼႆႉပဵၼ်ငဝ်ႈ ၸင်ႇပဵၼ်မႃး ဢၼ်ဢဝ်ယုၵ်ႉမိုဝ်းဝႆႉ ၸင်ႇပဵၼ်မႃး ၵႃႇယၵမ်ႇၵုသူဝ်ႇ၊ ဢၼ်သူပ်းလႆႈဝႃႈ ၸင်ႇပဵၼ် ဝၸီႇၵမ်ႇၵုသူဝ်ႇ။ ၸိူဝ်းၼႆႉ ပေႃးဝႃႈ တေလႆႈႁဵတ်းယူႇဢၼ်ၼႆႉ ပေႃးၼႆၼႆၵေႃႈ ၵွပ်ႈပိူဝ်ႈမီးၵမ်ႇမၽဝ ပိတ်ႉၸုပၢၼ်ႇ ဢၵျွင်းလႄႈ ဢၼႃႇၵၢတ်ႈ ဢၵျူဝ်း ၸႃႇတိၼၼ်ႉ တေလႆႈပဵၼ်ယဝ်ႉ။ ပေႃးလႆႈပဵၼ်ၵေႃႈ ၸရႃႇမရၼ သေႃးၵ ပရိတေႇဝ တုၵ်ႉၶ တေႃးမၼ သုပႃႇယႃႇသ တၢမ်ႇၽဝၼ်ႇတိ ႁိုဝ် ၵွႆတၢႆၼႃႇ တၢမ်ႇၽဝၼ်ႇတိ။ ၼၼ်ႉမၼ်းၶႂ်ႈၸပ်း ပတိၸ်ႉၸသမုပ်ႉပၢတ်ႈၵႂႃႇယဝ်ႉ မၼ်းၸဝ်ႈႁေႃးၼႆၵေႃႈ ဝႆႉႁူဝ်လုၵ်ႈၵႂႃႇၼၼ်ႉၼႆၼႃႇ။ တႄႉတီႈဢၼ်ၼၼ်ႉၵႂႃႇၸွမ်းႁူဝ်တိၵ်းတိၵ်းၼၼ်ႉယဝ်ႉ။ ပေႃးၼႆလႄႈ ဢၼ်ပဵၼ်ဢၵုသူဝ်ႇၼၼ်ႉ ၼင်ႇႁိုဝ်မၼ်းတေဢမ်ႇၵႂႃႇၸွမ်းႁဝ်း ၼင်ႇႁိုဝ်မၼ်းတေဢမ်ႇၵႂႃႇၸွမ်းႁဝ်း။ ဢၼ်ၵၢၼ်လီၵုသူဝ်ႇၼၼ်ႉ လႆႈပိုင်ႈဢႃးၵူဝ်းယူႇ။ ပေႃးဢမ်ႇဢႃးၵူဝ်းၵၼ်ၼၼ်ႉ တႃႇၼၵေႃႈ ဢမ်ႇလၵ်းလႅမ်ဢႃႈ။ ပေႃးဢမ်ႇဢႃးၵူဝ်းသိၼ်သီႇလၵေႃႈ ဢမ်ႇလၵ်းလႅမ်ဢႃႈ။ ပေႃးဢမ်ႇဢႃးၵူဝ်းၽႃႇဝၼႃႇၵေႃႈ ဢမ်ႇလၵ်းလႅမ်ဢႃႈ။ တႃႇၼ ၸ သီႇလလႄႈ ၽႃႇဝၼႃႇသုင်ဢႃႈ ၽြႃးပဵၼ်ၸဝ်ႈႁေႃးဝႆႉ။ တႃႇၼ မၼ်းလႆႈတႄႇငဝ်ႈ၊ သီႇလပဵၼ်ၵၢင်၊ ၽႃႇဝၼႃႇပဵၼ်တီႈသုတ်းယဝ်ႉ။ ဢႃးၵူဝ်းဢဝ်တႃႇၼလႄႈသီႇလ သမထၵူၺ်း။ ႁိုဝ် ဢၼ်ၼႆႉၵေႃႈ ဢမ်ႇဢႃးၵူဝ်းလႆႈ။ ႁဵတ်းသင်ဢႃးၵူဝ်းလႆႈ မၼ်းထိုင်ပၢႆမၼ်းၼႃႇ၊ မၼ်းထိုင်တီႈလႆႈၼိပ်ႉပၢၼ်ႇတႄႉ။ ႁဵတ်းႁႂ်ႈထိုင်ၼႆႉ ၼႆၵေႃႈၼႃႇ၊ ႁဵတ်းႁႂ်ႈထိုင်လႆႈၼႆႉ မၼ်းၸႃႉ၊ ႁဵတ်းႁႂ်ႈထိုင်လႆႈ ပဵၼ်ႁႂ်ႈႁဝ်းပိၼ်ႇၵႂၢမ်းတႆးဝႆႉ။ တႃႇၼ ၸ သီႇလလႄႈ ၽႃႇဝၼႃႇသုင်။ ၽႃႇဝၼႃႇၼႆႉ မီးသွင်မဵဝ်း၊ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ။ ႁဝ်းဢွၼ်ၵၼ်ႁဵတ်းဝိပသ်သၼႃႇၽႃႇဝၼႃႇ။ သုတ်ႉထဝိပသ်သၼႃႇၼႆႉ တင်းသမထလႄႈ ဝိပသ်သၼႃႇၼႃႇ ၵိုတ်းၶွမ်းပွင်ၵၼ်ၼႆ ၸိူင်ႉသူတၵႃႇ တင်းမူတ်းတင်းသဵင်ႈ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင် ၽူႈယူႇၸုၵ်းမႁႃႇသတိပထၢၼ်ႇ တီႈၵျွင်းဢုတ်ႇၼၼ်ႉ သုတ်ႉထဝိပသ်သၼႃႇ ဝႃႈမဵဝ်းၼၼ်ႉၼေႃႈ။ တီႈၼႆႈလႄႈ လူဝ်ႇႁဵတ်းၼင်ႇၵၼ်ယဝ်ႉ။ ပေႃးမႃးတူၺ်း ၵမ်ႈၽွင်ႈ ဢဝ်မုင်ႈမွင်း ၽြႃးပဵၼ်ၸဝ်ႈ လိမိတ်ႈတီႈတႄႉတႄႉ မွင်းတႄႉတႄႉဝႆႉ။ ၸဝ်ႈလိမိတ်ႈတီႈၼၼ်ႉ ၸွင်ႇၸဝ်ႈပီႈဢၢႆႈႁဝ်း၊ ၸွင်ႇၸဝ်ႈဢူႈႁဝ်း၊ တင်းႁဝ်းၼႆႉ ၸွင်ႇႁဝ်းပႆႇလႆႈသိုပ်ႇသၢမ်ၵၼ်၊ ၸွင်ႇႁဝ်းလႆႈႁဵတ်းၶူဝ်းၶွင်ၽၢၵ်ႇလၢၵ်ႈသွင်ႇတီႈၼၼ်ႈၸဝ်ႈ ပႆႇလႆႈႁဵတ်းဝႆႉလူင်၊ ပႆႇလႆႈႁဵတ်းဝႆႉလူင်။ သလိၵ်ႈပွတ်းၼၼ်ႉၵေႃႈ ပႆႇလႆႈလူႇတီႈၼၼ်ႈၸဝ်ႈ။ ပေႃးၶႂ်ႈထူပ်းၸဝ်ႈလိမိတ်ႈတီႈ ၸဝ်ႈၵေႃးတမႁဝ်းႁေႃးဝႆႉ ၵဝ်ၽြႃးၸိုင် ဢသၢၵ်ႈၵေႃႈ တူဝ်တွၼ်ႈပွတ်းၽႅဝ် တေႃႈလဵဝ် ဢသၢၵ်ႈတၢင်းၵူၼ်းမီးပၢၵ်ႇ တေလႆႈယွၼ်းၵူၼ်းသေ 20 ပီ ၵဝ်ၽြႃးတေၶဝ်ႈဢၼိပတိသေႇသၼိပ်ႉပၢၼ်ႇယဝ်ႉၼႆ လူတ်းပွႆႇဢႃႇယုသင်ႇၶႃႇရ ဢိင်ပေႃးသၼ်ႇ ၸွင်ႇဝႃႈ ဢသၢၵ်ႈတေႃႇတေႃႇ 80 ၵွႆး ယွၼ်းၵူၼ်းယူႇ 20 ပီယဝ်ႉ။ ဢူဝ်း ၵူၺ်းၼႃႇ သတ်ႉတဝႃႇလေႃးၵၼႆႉ မိူၼ်ၸိူင်ႉၼဵတ်ႈငႃးသတ်းသႂ်ႇလွမ်ၼၼ်ႉ သတ်းၽိတ်းၵူဝ်ၸိူင်ႉၼႆၼၼ်ႉ ဝၼ်းမိူဝ်ႈၼႆႉ မိူဝ်ႈလႂ်ၶဝ်တေၵႅပ်ႈလႆႈ။ ဢေႃႈ ၼႂ်းသႃႇသၼႃႇၵဝ်ၽြႃးၼႆႉ ပေႃးဝႃႈၶတ်းၸႂ်ၵျူဝ်းၸႃးႁဵတ်းပေႃးၼႆၸိုင် ၼႂ်းဢၵျၢင်ႉၼႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ ထုၵ်ႇလႆႈဢမ်ႇၼၢတ်ႈယဝ်ႉ။ ၵႅၼ်ႇၸဝ်ႈႁၼ်ထိုင်ၸိူင်ႉၼင်ႇၼၼ်ႁေ ၸင်ႇဝႆႉပၼ်သႃႇသၼႃႇမႃး၊ ဝႆႉပၼ်သႃႇသၼႃႇမႃးလႄႈ ဢၼ်ႁဝ်းလႆႈမႃးၺႃးၼႆႉ မိူဝ်ႈၼႂ်းဝိမုတ်ႉတိဢုပၶိတ်ႉၵႃႇလၵေႃႈ ၶိုၼ်းသၢၼ်းထႅင်ႈၵမ်းၼေႃႈ။ ဢၶိတ်ႈႁႃႈပႃးၼၼ်ႉ ပေႃးၶႂ်ႈၵေႃႈ သမ်ႉပဵၼ်ထႅင်ႈလၢႆး။ ၼႆႉတႄႉ မၼ်းၸဝ်ႈႁူင်ႁၢင်ႈႁူင်ႁိင်ပၼ် ၶီႇၵႃးမႃး မဝ်းၵေႃႈမဝ်း ၶိုၵ်ႉၵေႃႈၶိုၵ်ႉ မႃးႁေႃးတြႃး ပေႃးလီလူင်လူင်လၢင်လၢင် တႄႉၵေႃႈ ပေႃးလီ ပေႃးၸႂ်ၵတ်းၵတ်းယဵၼ်ယဵၼ် ၼွၼ်းလပ်းႁေလီငၢမ်းငၢမ်း တိုၼ်ႇမႃးႁေ ၸင်ႇႁေႃးၸိူင်ႉၼၼ်ၼႆၵေႃႈ ႁူႉတေလီႁေၼႆယူႇယဝ်ႉ။ ၸိူင်ႉၼႆ မဝ်းမဝ်းမဵင်းမဵင်းႁေ ၵူၼ်ႈၵူၼ်ႈယဝ်ႉယဝ်ႉၼႆ ၵူၺ်းၼႃႇ ၸႂ်ၸေႇတၼႃႇတႄႉ ထူပ်းႁူဝ်ပႃယိုၼ်ႈၼိဝ်ႉ ၼႆလႄႈ တႃႇၼၼၼ်ႉ သင်ႁူႉႁဝ်းပဵၼ်ဢၼ်တီႈမေႃးၸႃႉၼႆ ယူႇႁဵတ်းလႃႇ။ သီႇလၵေႃႈ ၵမ်ႈပွၵ်ႈလဵဝ်ၵေႃႈယဝ်ႉ၊ ၽႃႇဝၼႃႇၵေႃႈ လူဝ်ႇႁဵတ်းဝိပသ်သၼႃႇ ၽႃႇဝၼႃႇ ႁႂ်ႈမၼ်းယဝ်ႉႁဵတ်းၼၼ်ႉ ၼႆႉ ႁဝ်းဢမ်ႇႁူႉၶၢၼ်းသုတ်းမၼ်း။ တႃႇၼၵေႃႈ တေၶျေႃႉၵၼ်ၼေႃႈ။ တႃႇၼတေႃႇ ပေႃးၵႂႃႇဝႃႈ ပေႃးပႅတ်ႈတႃႇၼၼၼ်ႉ တႃႇၼၼၼ်ႉ မၼ်းၸွမ်းပၼ် ၽေႃးၵၸေးၵိၼ်ႇ ၵူႈၸၢတ်ႈၵူႈပၢၼ်ၼႃႇ။ သီႇလတေႃႇ သုၶိတႃႇ သိၼ်သီႇလၼၼ်ႉ ၸွမ်းပၼ် သုၶၶျၢမ်းသႃႇ မၼ်းပၼ်ပဵၼ် တုတုႁဝ်း သတ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆး ပဵၼ်ၼၼ်ၼႃႇ။ ၽႃႇဝၼႃႇပရိယ ၽႃႇဝၼႃႇယ ပရိၼိပ်ႉပုတႃႇ တေၽႃႇဝၼႃႇ ၸွင်ႇတေလႆႈ ၼိပ်ႉပၢၼ်ႇ ၸင်ႇဝႃႈ ႁႂ်ႈႁွတ်ႈထိုင်လႆႈ ႁႂ်ႈပဵၼ်တႃႇၼ ႁွတ်ႈပဵၼ်သီႇလ ထိုင်ပဵၼ်သမထ လႆႈဝိပသ်သၼႃႇ ဢၼ်လႆႈၼိပ်ႉပၢၼ်ႇၼၼ်ႉ မိူၼ်ႁိုဝ်လႄႈ မိူၼ်တၢင်ႇထီးၵွင်းမူးလူင်ၼၼ်ႉယဝ်ႉ။ တၢင်ႇထီးၵွင်းမူးလူင်ၼၼ်ႉ တေလႆႈၶၢတ်ႈယၢမ်း ပေႃးၶၢတ်ႈယၢမ်းၼႆ မႆႉတူၵ်း မႆႉမွင် မႆႉသၢင်း သိၼ်ငဝ်ႈမၼ်းတမ်းႁေ ယၼ်ၶိုင်ႈၵႂႃႇ တေသႂ်ႇသႄႈၵႂႃႇသႂ်ႇ တေသႂ်ႇတၢၼ်းၼႆႉႁိုဝ် ဢဝ်ၸိူၵ်ႈမႆႉသိုဝ်ႉမတ်ႉ မတ်ႉႁႂ်ႈမီးၵႅၼ်ႇမၼ်းၶိုၼ်ႈၵႂႃႇၵူႈၽၢႆႇၵူႈတၢင်း ပေႃးၽႅဝ်တီႈၼိူဝ်ပုၼ်ႉ ႁႂ်ႈပေႃးတၢင်ႇငၢႆႈ မႃးႁဵတ်းၶဵင်ႇ ပေႃးႁဵတ်းၶဵင်ႇသေယဝ်ႉ ႁႂ်ႈမၼ်းပဵၼ်ၼိမ်လႆႈ မတ်ႉၵူႈၽၢႆႇၵူႈတၢင်းႁေ ယူႇတီႈၼိူဝ်ၼၼ်ႉ မုၼ်ၸဝ်ႈၶဝ် ပေႃးၼင်ႈယႅင်းၵၼ်ၼႆ ၸၢင်ႈလွတ်ႈပလိၵ်ႈ ၸၢင်ႈပေႃးၸၢင်ႈတၢင်ႇဢၼေႇၵတႃႇလႆႈ ၵမ်ႈၽွင်ႈ တၢင်ႇၼိူဝ်ပၢႆထီးပုၼ်ႉမီး ၼႆလႄႈ ၶဝ်ပေႃးၸၢင်ႈလုၵ်ႉဢဝ်ထီးသုပ်းသႂ်ႇၼၼ်ႉ မိူၼ်ၸိူင်ႉၼၼ် ဢုၼၼ်ႉ ဢုပမႃႇမၼ်းယဝ်ႉ။ ဢုပမေႇယၼၼ်ႉၸိုင် တႃႇၼၼႆႉ မိူၼ်မႆႉယၢမ်း ဢၼ်ဢဝ်မႆႉတူၵ်း မႆႉမွင် မႆႉသၢင်း ဢၼ်မႃးဢိင်ႁႂ်ႈၵွင်းမူးလႄႈ ၶၢတ်ႈၶိုၼ်ႈၼၼ်ႉယဝ်ႉ။ သီႇလၸိုင် မိူၼ်တွၵ်ႇမတ်ႉၼၼ်ႉယဝ်ႉ၊ မတ်ႉၵႅၼ်ႇၵႅၼ်ႇၼၼ်ႉယဝ်ႉ။ ဢၼ်ႁဝ်းၼႆႉ တႃႇၼ မီးယူႇယဝ်ႉ ပေႃးဢမ်ႇမီးသိၼ်သီႇလၵေႃႈ ဢမ်ႇၵႅၼ်ႇ ၶူင်ႈလီၶူင်ႈၶၢင်းၼေႃႈ။ တူၺ်းႁႂ်ႈၺၢၼ်ႇႁဝ်း ပေႃးပွင်ႇၵူႈၽၢႆႇၵူႈတၢင်း တင်းဢုပမႃႇ ဢုပမေႇယၼေႃႈ။ သမထၼႃႇၸိုင် ပေႃးတွၵ်ႇမတ်ႉလီယဝ်ႉ ပေႃးၼႆ ပေႃးတွၵ်ႇမတ်ႉလီယဝ်ႉ မၼ်းၼိမ်လီယဝ်ႉ။ သမထၼႃႇၼႆႉ ယူႇတီႈၼႂ်းသမထ ၸွင်ႇလႆႈႁၼ်လႆႈယူႇ ဝိပသ်သၼႃႇ။ ဝိပသ်သၼႃႇၼၼ်ႉ ႁၼ်ဢၼိၵ်ႉၸတြႃး ႁၼ်တုၵ်ႉၶတြႃး ႁၼ်ဢၼတ်ႉတတြႃး။ ရုပ်ႈၼၢမ်ႇတြႃး ပဵၼ်လု ပုပ်ႉပုလၵမ်ႇ မရိသိၵမ်ႇ။ မိူၼ်ၸိူင်ႉႁဝ်းႁၼ် ၼိုင်ႈတူဝ်ၵေႃႈ ႁၼ်ၼမ်ႉၽူၼ်ၽူင်ႉ ၼႂ်းဢၢင်ႇႁၢင်ႈ ၼႂ်းၼွင်ၼၼ်ႉ ရုပ်ႈတြႃးပဵၼ်လုၼၼ်ႉ ဢုပမႃႇ ဢုပမႃႇၼၼ်ႉၼၼ်ႉၵေႃႈ ႁဝ်းတေႁၼ်ၵႃႈပုၼ်ႉ ၵေႃႈႁၼ်ၵႃႈၼႆႉ ႁၼ်ၼႂ်းတူဝ်ၽႂ်ၸႂ်မၼ်းၼၼ်ႉယဝ်ႉ။ ႁၼ်ၼႂ်းတူဝ်ၽႂ်ၸႂ်မၼ်း တီႈၽွင်းၺၢၼ်ႇႁဝ်းပေႃႇၼၼ်ႉယဝ်ႉ။ ႁၼ်ထၢင်ႇၸႃႉၵမ်းလဵဝ် ပုပ်ႉပု မရိသိၵမ်ႇ မိူၼ်ၸိူင်ႉႁဝ်းႁၼ်တၢၼ်ႇလႅတ်ႈ ႁဝ်းမုင်ႈတူၺ်းၵႂႃႇ လႅတ်ႈၶႅင်ၼႃႇ တုမ်ႉယပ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 ်ႉၼၼ်ႉ ႁၼ်မႃးတီႈၼႂ်းတူဝ်ၸဝ်ႈၵဝ်ႇ ယုၵ်ႉၼၢမ်ႇတြႃးပဵၼ်လူႉ ၵူႈၵေႃႉႁႃႉၼႆႉ ဢမ်ႇၵူႈၵေႃႉ။ ၵေႃႉဢၼ်ပဵၼ်ပုၵ်ႉၵူဝ်ႇထၢင်ႇၸႅင်ႈလီၼႃႇ ပဵၼ်တဵၵ်းဢုၵ်ႉၵထၶဝ်ၸိူဝ်းၼၼ်ႉၼႆႉ ႁၼ်ယဝ်ႉ။ တဵၵ်းဢေႃးမၵၶဝ်ၸိူဝ်းၼၼ်ႉတႄႉ ထိုင်လႆႈထိုင်ယူႇ ဢမ်ႇႁၼ်ထိုင်လႆႈ။ ၼႂ်းၵျၢမ်းၵၢၼ်ႁေႃးဝႆႉ ဢထၵထႃႇၶဝ်ၵေႃႈ ၽုၺ်ႇၼႄဝႆႉၸိူင်ႉၼၼ်ယဝ်ႉ။ ပေႃးၼႆလႄႈ တႃႇၼတြႃးၼႆႉ မိူၼ်မႆႉယၢမ်း၊ သီႇလတြႃး မိူၼ်တွၵ်ႇမၢတ်ႈ၊ ၽႃႇဝၼႃႇၼႆႉ သမထၼႆႉ မိူၼ်ၸိူင်ႉႁဝ်းၶဵင်ႇၵၼ်လူးလႄႈ မၼ်းယိၼ်းလီၼၼ်ႉယဝ်ႉ။ ဝိပသ်သၼႃႇတြႃး ဢၼ်ႁဝ်းတေလႆႈၼိပ်ႉပၢၼ်ႇၼၼ်ႉ မိူၼ်ၸိူင်ႉႁဝ်းဢဝ်ထီးသုတ်းသႂ်ႇၼၼ်ႉယဝ်ႉ၊ လႆႈၼိပ်ႉပၢၼ်ႇ ႁဵတ်းႁႂ်ႈထိုင်လႆႈၼႆႉၼေႃႈ၊ ႁဵတ်းႁႂ်ႈထိုင်လႆႈ။ ဢႅင်ႇၵႃႇတြႃးၸိူဝ်းၼၼ်ႉ လႄႈ ပေႃးပျေႉပျေႉၸုင်ၸုင်ၼႆ လူဝ်ႇၶတ်းၸႂ်ႁဵတ်းႁင်းၽႂ်ႁင်းမၼ်း ၵူႈၶုၼ်ၵူႈၼၢင်းဢေႃႈ။ လူဝ်ႇၶတ်းၸႂ်ၵျူဝ်းၸႃးႁဵတ်းႁင်းၽႂ်ႁင်းမၼ်း ၵူႈၶုၼ်ၵူႈၼၢင်းဢေႃႈ။ ပေႃးဝႃႈ သၢၵ်ႈဝႃႈယူႇ ပေႃးၼႆတႄႉ ႁဝ်းမုၼ်ၸဝ်ႈၶဝ်ၼႆႉ တေတၢႆဢွၼ်တၢင်း လုၵ်ႈယိင်းလုၵ်ႈၸၢႆးၶဝ်ယဝ်ႉ၊ တေတၢႆဢွၼ်တၢင်း လုၵ်ႈယိင်းလုၵ်ႈၸၢႆးၶဝ်ယဝ်ႉ။ ပေႃးဝႃႈ သၢၵ်ႈဝႃႈ 76 ပီၼႆႉယဝ်ႉ ထိုင်ယဝ်ႉ။ ပေႃးသင်ႇၶႃႇရတြႃးဝႃႈ လူၺ်ႈလႅင်း ၵမ်ႈၽွင်ႈတၢႆယူႇ ၼေႃႈ။ သင်ႇၶႃႇရတြႃးၼႆႉ ၽြႃးပဵၼ်ၸဝ်ႈ သမ်ႉၸႂ်ႉတူၺ်းၵၼ်ၼၼ်ႉ ႁႂ်ႈတူၺ်းသင်ႇၶႃႇရတြႃး ၼေႃႈ။ ၵႃႈၼႆလႄႈ ဢဝ်သႂ်ႇၸႂ်သႂ်ႇၶေႃးၽႂ်မၼ်းလႄႈ ၶၼ်ၼႆႉ မုၼ်ၸဝ်ႈမႃးတႅတ်ႈတိူၼ်းသူၼ်းသေႃး ဢေႃးဝႃႇတပၼ် တီႈတူတၵႃႇတင်းမူတ်းတင်းသဵင်ႈ ၸိုင်ႈတဵင်မိူင်းလူင်လၢႆးၶႃႈ ဝႃႈသႂ်ႇယၢမ်းတေႃႈလဵဝ်ၼႆႉ ႁိူဝ်ႉၵေႃႈႁိူဝ်ႉ ပၢင်ႇပၢင်ႇပၢၼ်းပၢၼ်း။ ၽြႃးပဵၼ်ၸဝ်ႈဝႃႈ ၵႃႈလႂ် ၸဝ်ႈတူၺ်းသင်ႇၶႃႇရဢၼ်ဝႃႈ လႄႈသင် မိူဝ်ႈၵႆႈငဝ်ႈၵပ်းၵၢႆႇမႃး ႁၵ်ႉတူၽႂ်ၸႂ်မၼ်းၼၼ်ႉ ဝႃႈၼၼ်လႄႈသင် ၵႃႈၼၼ်ႉၼႆႉ လူဝ်ႇၽုၺ်ႇၼႄၵႂႃႇဢေႃႈ။ ၽုၺ်ႇၼႄတီႈဢၼ် ၽြႃးပဵၼ်ၸဝ်ႈ ၸဝ်ႈတူၺ်းသင်ႇၶႃႇရဢၼ်တၢင်း ၵေႃႈပေႃးၵႂႃႇ တၢင်းၼႆႉ ႁၼ်ႇတတႃႇၼိ ဘိက္ခဝေ ဢမၼ်ႇတယႃႇမိဝေႃး၊ ႁၼ်ႇတတႃႇၼိ ဘိက္ခဝေ ဢမၼ်ႇတယႃႇမိဝေႃး၊ ဝယထမ်ႇမႃႇ သင်ႇၶႃႇရႃႇ ပမႃႇတေႇၼ သမ်ႇပတေႇထ။ ပၸ်ႉၸိမသၵႃးတေႃႇ ၵႂၢမ်းပၢႆႁၢင်သုတ်း ၵႂၢမ်းပၢႆႁၢင်သုတ်း 45 ဝႃႇ ၵႃႇလပၢတ်ႈလုင်း ၽြႃးပဵၼ်ၸဝ်ႈ ႁေႃးတြႃး ဢမ်ႇၵိုတ်းဢမ်ႇလိုဝ်ႈ ဝၼ်းဝၼ်းၶိုၼ်းၶိုၼ်း ပေႃးၽီပေႃးၵဵၼ်း ႁေႃးၸွတ်ႇဝေႇၼေယသတ်ႉတဝႃႇၼႆႉ ႁေႃးသေသေ ထိုင်မႃးၵမ်းပၢႆႁၢင်သုတ်းၼႆႉ ၵႅၼ်ႇၸဝ်ႈ ၶဝ်ႈၽႅဝ်ၼႂ်းမိူင်းမၢၼ်ႇလႃႇသေယဝ်ႉ ဢိင်ၶၢမ်ႇ ႁူဝ်ၶၢမ်ႇၽၢႆႇဢွင်ႇ တိင်ႇထွင်ႇၽၢႆႇၸၢၼ်း ယဵတ်ႇလၢၼ်ႇတေႃႇငဝ်း မႆႉပဝ်ႇဢၼ်သွင်တူၼ်ႈၼၼ်ႉၼႃႇ ၵႃႈတီႈၼၼ်ႈၼၼ်ႉ ဢေႃႈ ၽြႃးၸဝ်ႈၸမ်ၶဝ်ႈၼိပ်ႉပၢၼ်ႇယဝ်ႉ။ မႁႃႇၵရုၼိၵေႃး မႁႃႇၵရုၼႃႇၺၢၼ်ႇတေႃႇၼၼ်ႉ ႁဵတ်းလူမူဝေႇၼေယသတ်ႉတဝႃႇ ဢၼ်ၵိုတ်းႁၢင်ႈၶၢင်ႈၸႃႇ တင်းမူတ်းတင်းသဵင်ႈလႄႈ သမ်ႉမႃး ဢႃးတေႃႇသႄႇတၢၼ်ႇ ၵူႈတေႃႇဢႃးသႄႇပႃး ၺၢၼ်ႇတေႃႇဢႃးသႄႇပႃး ဢႃႇတၢၼ်ႇတေႃႇသိပ်းပႃး ပျေႉၸုင်ႇတေႃႇမူႇ ၵူႈတေႃႇဢႃးသႄႇပႃး ႁႅင်းတူဝ်ၸဝ်ႈသိပ်းပိူင် ပေႃးသဵင်ႈယဝ်ႉ သဵင်ႈယဝ်ႉ မဵတ်ႉၶွတ်ႇၵၼ်ႉၵူၵ်ႉသေယဝ်ႉ ၸင်ႇႁွင်ႉဢဝ်ရႁၢၼ်းၶဝ်ၸဝ်ႈၶဝ်ႈမႃး ၶဝ်ႈမႃး လႄႈဝႃႈၸိူင်ႉႁိုဝ် ၽိၵ်ႉၶဝေ ငၢႆးၸိတ်ႉတ ရႁၢၼ်းၺႃးတေႃႇ ၽိၵ်ႉၶဝေ ငၢႆးၸိတ်ႉတ ရႁၢၼ်းၺႃးတေႃႇ ႁၼ်ႇတတႃႇၼိ ယၶူႇဢၶႃႇၵႃႇလၼႆႉ ဝေႃးတိင်ႇၸိတ်ႉတတေႃႇ ဢမၼ်ႇတယႃႇမိ ငႃႇၽယႃး မိင်ႇၵျႃႇတေႃႇမူႇပႃႇဢၼ်ႇ ၽိၵ်ႉၶဝေ တၼ်ႇရၽေ လႃႇမေႇၵေႃႇ မျေႃႇတေႇၸဝ်ႈငဝ်း ဢူဝ်ႈ ၸိတ်ႉတပွင်ႇတေႃႇ သင်ႇၶႃႇရႃႇ ၵူႈၶိုၼ်းသၢင်ႈၶိုၼ်းသႃႇ တေႃႇၵႃႇယသင်ႇၶႃႇရ ပျေႃႇၶိုၼ်းသူဝ်ႇၶိုၼ်းသႃႇ တေႃႇဝၸီႇသင်ႇၶႃႇရ ပဵၼ်ၶိုၼ်းၸၢင်ႇၶိုၼ်းသႃႇ တေႃႇသိတ်ႉတသင်ႇၶႃႇရ ထူဝ်ႇသင်ႇၶႃႇရတြႃးတေႃႇၵူဝ် ဝယထမ်ႇမႃႇ ၸိတ်ႉတပျေႃႇတတေႃႇ တၽေႃးတြႃးသီႇၵုင်ႇဢေႇ တၼ်ႇထမ်ႇမႃႇ ထူဝ်ႇလူဝ်ႇ ၸိတ်ႉတပျေႃႇတတေႃႇ တၽေႃးတြႃးတေႃႇၵူဝ် ဢပ္ပမႃႇတေႇၼ မမေ့မလႄႈ ၵျိုၼ်းတီႈႁူတေႃႇ ဢပမတႃႇ တြႃးၽိင်ႈ တမ်ႇပႃႇတိ ထႃႇ သုင်ဢႃႇယု ပြည့်စုံနိုင်ကြစေကုန်လော။ ၸၢႆးမႄႈႁေႃးတေႃႇမူႇဝႆႉ ပၸ်ႉၸိမတၵႃႇ တေႃႇၵႂၢမ်းပၢႆႁၢင်ႈသုတ်းၼႆႉ ဢွၼ်ၵၼ်ယၢမ်ႈၶဝ်ႈၸႂ်ၼေႃႈ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးဢၼ်ၼႆႉသေယဝ်ႉ ၶဝ်ႈၸၢမ်ႇဢၼုပတိသေႇသၼိပ်ႉပၢၼ်ႇၵႂႃႇသေ ၵိုတ်းယၢၼ်ႇယုၵ်ႉၵႂႃႇတေႃႇႁုၼ်ႇၼၢင်းသၢင်းထူးၸဝ်ႈၵွႆး။ ဢၼ်ၼႆႉၼႆၵေႃႈ ဢရႁမ်ႇ ဢၸ ၽၵဝႃႇသုင် ယႃႇပေတူၺ်းယူႇတီႈၽြႃးပဵၼ်ၸဝ်ႈၼၼ်ႉလၢႆလၢႆ၊ ဝႆႈၽြႃးပဵၼ်ၸဝ်ႈၵေႃႈလူဝ်ႇမေႃ၊ ၼႆႉၵေႃႈလူဝ်ႇသွၼ်သူတၵႃႇၸႃႉ။ ပိတ်းပိတ်းပွတ်းပွတ်းၼႆႉ မၼ်းလူဝ်ႇမေႃ၊ ဝႆႈၽြႃးၵေႃႈ မၼ်းပႆႇမေႃ။ ႁဵတ်းႁိုဝ်မၼ်းပႆႇမေႃၼႆဝႃႈ မႃးၽႅတ်ႈမိုဝ်း ၶုပ်ႉမိုဝ်း ဢဝ်မႃးသတိတြႃးၵေႃႈ မီးတၢင်းဢၼ်ၽြႃးပဵၼ်ၸဝ်ႈဝႃႈ ယႃႇပေလူင်ပေလိုမ်း သင်ႇၶႃႇရတြႃးဝႃႈၼႆ ႁဝ်းသမ်ႉလိုမ်းပႅတ်ႈသေလႄႈ ယုၵ်ႉမိုဝ်းၵေႃႈ တေႃႇၸွမ်းႁူႉတူဝ် ၶူဝ်ႁူႉႁၢင်ႈ ယၢင်ႈႁူႉတိၼ် ၵိၼ်ႁူႉ ႁူႉၸဵဝ်းႁူႉဢုၼ်ႇ ၸိူဝ်းၼႆႉ ပဵၼ်မေႃးႁလၢႆလၢႆယဝ်ႉ။ မေႃးႁၼႆႉ သမ်ႉမီးၸိူဝ်ႉတိရိတ်ႉသၢၼ်ႇ ၼေႃႈ။ ၵမ်းၼႆႉ တေဝႆႈၽြႃးပဵၼ်ၸဝ်ႈၼႆႉ ယုၵ်ႉမိုဝ်းမိူဝ်ႈလႂ်ၵေႃႈဢမ်ႇႁူႉ၊ မႃးၽႅတ်ႈမိုဝ်းၸပ်းၵၼ်မိူဝ်ႈလႂ်ၵေႃႈဢမ်ႇႁူႉ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဝႃႈႁႅင်းၼႆၸႃႉ။ ထၢင်ႇဝႃႈ ၽြႃးပဵၼ်ၸဝ်ႈ ႁုၼ်ႇၼၢင်းသၢင်းထူးၼႆႉ တေယိၼ်းႁိုဝ်၊ ၽြႃးပဵၼ်ၸဝ်ႈ တေထွမ်ႇႁိုဝ်၊ ႁဝ်းတေ မၼ်းၸဝ်ႈ တေယိၼ်းၵေႃႈ ဢမ်ႇၸႂ်ႈ ဢမ်ႇယိၼ်းဢဝ်။ တီႈတႄႉမၼ်း မိူဝ်ႈၵဝ်ႇ ဢၼ်ဝႃႈမႃးဢိတ်းၼိုင်ႈၼၼ်ႉ ၵႂၢမ်းၸၢပ်ႈဝႆႉ ႁႂ်ႈႁူႉတူဝ် ႁႂ်ႈႁၵ်ႉတူဝ်ႁၵ်ႉၸႂ်မႃး ၵေႃႈၼၼ်ႉၼႃႇ။ ႁဝ်းထုၵ်ႇလႆႈႁူႉၶိုၼ်းႁင်းႁဝ်းဢႃႈ၊ ၸင်ႇပဵၼ်တီႈတူဝ်ၸဝ်ႈ ၸဝ်ႈၵဝ်ႇၶိုၼ်းပိုင်ႈဢိင်ဢၼ်ၼၼ်ႉၼေႃႈ။ ဝႆႈၽြႃးပဵၼ်ၸဝ်ႈၼႆႉ ပေႃးႁူႉၶိုၼ်းၵွႆးယဝ်ႉ ပေႃးၼႆၸိုင် ပေႃးလႃႈ ၵေႃႈၼၼ်ႉၵေႃႈ ႁဝ်းတူၺ်းႁုၼ်ႇၼၢင်းသၢင်းထူး ၽြႃးပဵၼ်ၸဝ်ႈႁၼ်ယဝ်ႉ ယုၵ်ႉၵႂႃႇတေႃႇၽြႃးပဵၼ်ၸဝ်ႈၼႆႉ ဢေႃႈ ၽြႃးပဵၼ်ၸဝ်ႈ မီး ဢိတရိယ ထမ်ႇမယတ တိရိၵမ်ႇမပယတ ၽုင်းတေႃႇႁူၵ်းပႃး ၼီလ ပိတ လေႃးႁိတ ဢေႃးတ တ မိၼ်ႇ တပ ၽတ်ႉတရ ယဝ်ႉတေႃႇႁူၵ်းပႃး။ ဢၸႃႇမီးၵႂႃႇၵၼ်ၺႃႇၼ ႁူႉႁၼ်ထိုင် ၸႃႇတၢင်းမေႃ ႁူႉႁၼ်ထိုင်လႄႈ လွင်ႈၶီႈၸူးၵုင်ႇၼၼ်ႉ တူၺ်းလႄႈ တူၺ်းလီလီဢႃႈ။ ၸွမ်းၽွင်းဝႃႈ မီးတူၺ်းၼႃႈၸဝ်ႈၽြႃးဝႃႈၼႆ ၵူၼ်းဢမ်ႇႁူႉၶီႈသင် ၶဝ်လၢတ်ႈ ႁဝ်းသမ်ႉဢမ်ႇတိုၵ်းယုမ်ႇ။ ၽူႈမျေႃႇမႃးလႄႈ သမ်ႉပေႃးဝႃႈၼႃႇ ၽူႈမျေႃႇတူၺ်းလီလီလႄႈ ၶျေႃႉၶျႃႉမၢၼ်ႇမၢၼ်ႇၼႃႇ ႁဝ်းယူႇသေၵူဝ်ယမ်ႁႅဝ်းမႃးၼႆ ၶႂ်ႈယုၵ်ႉယဝ်ႉၼႆ တူၺ်းမႃးယဝ်ႉ မုၼ်ၸဝ်ႈၼႆႉၼႃႇ ၶႂ်ႈယုၵ်ႉယဝ်ႉ တူၺ်းၸႂ်ၵၼ်ၼႆ ယုၵ်ႉယဝ်ႉၼႆ။ ဢၼ်ယုၵ်ႉၼႆႉ သမ်ႉႁၼ်မႃး ဢၵျွင်းဢႃႈ ၼၢမ်ႇၼႆႉပဵၼ်ဢၵျွင်း ၸႂ်ၼႆႉပဵၼ်ဢၵျွင်း ယုၵ်ႉၼႆႉပဵၼ်ဢၵျူဝ်း။ ဢၼ်ႁဝ်းယုၵ်ႉမႃးၼႆႉ ယုၵ်ႉၼႆႉမၼ်းပဵၼ်ဢၵျွင်း၊ ဢၼ်ႁဝ်းႁူႉမၼ်းယုၵ်ႉၼႆႉပဵၼ်ၼၢမ်ႇ မၼ်းပဵၼ်ဢၵျူဝ်း။ တိုၼ်းပဵၼ်ၼၼ်ၼႆႉ ယုၵ်ႉယဝ်ႉ ယုၵ်ႉယဝ်ႉ ငႃးၵၼ်ယူႇယဝ်ႉ ၶီႈယဝ်ႉ ယုၵ်ႉၶိုၼ်ႈယဝ်ႉ ၶီႈယဝ်ႉ ၶျႃးလူင်းယဝ်ႉ ၶီႈယဝ်ႉ ၵူမ်ႈယဝ်ႉ ၶီႈယဝ်ႉၼႆ ဢၼ်ႁူႉၸွမ်း ႁူႉၸွမ်းၼႆႉ ၼႆႉယဝ်ႉ ၸင်ႇၶူပ်းၵၼ်တင်းဢၼ်ၽြႃးပဵၼ်ၸဝ်ႈႁေႃး ပၸ်ႉၸိမတၵႃးတေႃႇၼၼ်ႉ။ ၼႆႉ ပေႃးႁဝ်းဝႃႈၼႆၵေႃႈၼႆႉ ဢေႃႈ ႁဝ်းၶိုၼ်းႁူႉၶိုၼ်းၵၼ်ၼႆႉ ၸႂ်ၼႆႉ မၼ်းသေႃႇသူၼ်းမႃး ၼႃႇမင်ႇ ၼိတႃႇယ ရူႇပင်ႇ ပဝတ်ႉတတိ၊ ၼႃႇမင်ႇ ၼၢမ်ႇတြႃးၵေႃႈ ၼိတႃႇယ မီးပီႈ ရူႇပင်ႇ ရုပ်ႈတြႃး တီႈ ပဝတ်ႉတတိ ၽိတ်းဢီႈ။ ဢေႃးၵႃႇသ ဢၼ်ဝႃႈၼႆႉ ပဵၼ်ရုပ်ႈတြႃးမႃးၵမ်းၼႆႉ ႁဵတ်းသင်လႄႈ မၼ်းဝႃႈ ဢေႃးၵႃႇသ ဢွၵ်ႇသဵင်မႃးၼႆႉ ၸႂ်ၸႂ်ႉမၼ်းၼႃႇ မၼ်းပိုင်ႈဢိင်တီႈၼၢမ်ႇတြႃးၼၼ်ႉႁေ ၸႂ်ၸႂ်ႉမၼ်း ၸႂ်ၶုၼ်ႁေႃၶမ်းၼႆႉ ၸႂ်ႉမၼ်းၼႆႉ ဢဝ်ရုပ်ႈတြႃးသွင်ၼႆႉ မႃးတူပ်းလေႃးၵၼ်ၼႃႇ တင်းၶဵဝ်ႈႁေ တင်းဢႃႇၶၢၼ်ႇ တင်းၼိူဝ်ႁေ တင်းလိၼ်ႉႁေ ၶဝ်သၢမ်ဢၼ်ၼႆႉ မႃးလေႃးၵၼ်ၼႃႇ မၼ်းၸင်ႇပဵၼ်ဢွၵ်ႇသဵင်မႃး။ ႁဝ်းမုၼ်ၸဝ်ႈႁေႃး တေႃႈလဵဝ်ၼႆႉၵေႃႈ ပဵၼ်ၶဝ်သၢမ်ဢၼ်ၼႆႉ တင်းသုတ်းၼႆႉႁေ ၼၼ်ႉလႄႈ ၶဝ်ၸင်ႇၺႃးၵၼ်ယဝ်ႉၼႆ မၼ်းၸင်ႇပဵၼ်ၶေႃႈမႃးဢႃႈ။ ပေႃးဝႃႈၶဝ်ၼႆႉ တူပ်းၵၼ်ၼၼ်ႉၼႃႇ မုၼ်ၸဝ်ႈႁဝ်းၼႆႉ ဢႃႈတၢႆ ႁႃႉ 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 မွၵ်ႇၶေႃႈယဝ်ႉ။ သူတၵႃႇၵေႃႈ ႁူႉတီႈပွင်ႇၼၼ်ႉယဝ်ႉ။ ၼႆႉ ႁဝ်းလႆႈႁူႉၶိုၼ်းၵၼ်ၼႆႉ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁဝ်းႁူႉၸွမ်း ႁူႉၸွမ်း ႁူႉၸွမ်း။ ဢၼ်ဝႃႈ ၽိတ်းပႅတ်ႈၼၼ်ႉ ပေႃးတူၺ်းၵႂႃႇတိၵ်းတိၵ်းၼႆၵေႃႈ တေႁူႉမႃးၵၼ်ၼႆႉ ဢေႃးၵႃႇၼႆႉ ႁိုဝ်ဝႃႈ ဢေႃးၼၼ်ႉ ပဵၼ်ဢၼ်ၼႆႉ ၵႃႇၼႆႉဢၼ်ၼႆႉ သၼႆႉဢၼ်ၼႆႉ တင်းငဝ်ႈလႄႈပၢႆၼႆႉၵေႃႈ ဢမ်ႇၸႂ်ႈဢၼ်လဵဝ်ၵၼ်ၼႆႉ။ သၼႆႉၵမ်းၼႆႉၵေႃႈ ဢုပထိၽိၼ်ႇၼႆႉ မၼ်းၽႂ်းၼႃႇ မၼ်းလဵၵ်ႉၵေႇမၢင်ၼႆႉ ၼႆႉတႃႇႁဝ်းတူၺ်းဢမ်ႇၸႂ်ႈ တႃႇယေႃးၵီႇၶဝ် တႃႇသူႇတေႃႇၵွင်းၶဝ်ၸၢင်ႈလႄႈ ႁဝ်းႁူႉၸွမ်းၼိုင်ႈၵမ်းၼိုင်ႈၵမ်း ဢႃႇယုၼိုင်ႈၵမ်း ၸႂ်တွင်းၵမ်းၵေႃႈဝႃႈ ႁဝ်းႁူႉၵၼ်ၼႃႇၵွႆး။ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတေႁဵတ်းသူပ်းဝႃႈၸႂ်ၸမ်ၼႆႉ တူၺ်းၶၼ်ၵၼ်ၼႆၵေႃႈ ၵႂႃႇတူၺ်းတီႈၽြႃးပဵၼ်ၸဝ်ႈၵေႃႈ ဢမ်ႇတၢပ်ႈတူၺ်းဢႃႈ တူၺ်းဢဝ်ၵၼ်ၼႆၵွႆး ႁႃႉၼႆၼေႃႈ။ တီႈႁေႃးသိုပ်ႇၵႂႃႇတီႈတဵမ်လႄႈ မၼ်းႁိုဝ်ၼႃႇ ႁႂ်ႈသူတၵႃႇပေႃးယုမ်ႇၼႆ မၼ်းပဵၼ်တြႃးၼႆ။ ပေႃးႁဝ်းႁူႉၵၼ်ၼႆ ႁဝ်းႁၼ်ၽြႃးယဝ်ႉ ဢၼ်ဝၢင်း ဢၼ်ႁေႃးပၼ်ၸၵရိၼႆႉ သူတၵႃႇတေယၢင်ႈထွမ်ႇဝႃႈ ဢၼ်မၼ်းၸဝ်ႈႁေႃးပၼ်ၸၵရိၼၼ်ႉ မႂ်းဢဝ်ၸိူဝ်းၼႃႈၵေႃႈ မၼ်းမီးဢၵျူဝ်းသင်ဢၼ်ဝႃႈၼၼ်ႉၼေႃႈ။ မႂ်းတူၺ်းၵႂႃႇတီႈတူဝ်မႂ်းၼၼ်ႉၼႆႉ မႂ်းၵႂႃႇတူၺ်းတီႈတူဝ်မႂ်းၼႆႉ ဢၼ်ဝႃႈ ဝဵတ်ႉၵရိပေႃးႁႆႈၼၼ်ႉဢေႃႈ။ ဝဵတ်ႉၵရိၸွမ်းတူၺ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ႁဝ်းၵေႃႈလူဝ်ႇမေႃဝႆႈၽြႃးၼႆႉ ဢေႃးၵႃႇသ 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 ဢၼ်ဝႃႈၼႆႉၼႃႇ။ ၵေႃႈလၢတ်ႈၼႄၵၼ်ၼႆႉ ၶိုၼ်းၵႂႃႇၸပ်းတီႈမိူဝ်ႈၵႆႈ ပသိမတၵႃးတွၼ်ႈၼၼ်ႉ ၽိၵ်ႉၶဝေ လုၵ်ႈႁၵ်ႉတႄႉတႄႉၶဝ်ဢိူၺ်းဝႃႈ ႁၼ်တႃႇတႃႇၼိမႃးယၢမ်းၶႃႈၵႃႇလသမယ မိူဝ်ႈၵဝ်ၽြႃးတေၶဝ်ႈၼိပ်ႉပၢၼ်ႇၼႆႉ ဝေႃႈ တီႈသူတပႄးၶဝ်ၸိူဝ်းၼၼ်ႉ မႃးလႄႈ ဢမၢၼ်ႇတီႈဢမိၵဝ်ၽြႃးတေသင်ႇလၢတ်ႈဝႆႉယူႇ။ ရႁၼ်းတႃႇၶဝ်ၸဝ်ႈၵေႃႈ ၵူမ်ႈႁူဝ်ၵိူင်းၸူး ၸိင်ႇယႃႉၶမ်းၽြႃးပဵၼ်ၸဝ်ႈ တႂ်ႈငဝ်းမႆႉပဝ်ႇသွင်တူၼ်ၼၼ်ႉသေ ၵွပ်ႈၼၼ်လႄႈ မုၼ်ၶမ်းမုၼ်ၽြႃးပဵၼ်ၸဝ်ႈ ၸင်ႇဝႃႈ ၽိၵ်ႉၶဝေ ၵူဝ်သၼ်ႇတရႃႇၽေး တေပဵၼ်မဵဝ်းၼႃႈလႄႈ လုၵ်ႈၸၢႆးတပႄးၶဝ်တင်းသဵင်ႈဢေႃႈ။ သင်ႇၶႃႇရႃႇ မိူဝ်ႈၶူတ်ႉမိူဝ်ႈလႅၼ်း ဢၸမီးၵႂႃႇ ၵႃႇယသင်ႇၶႃႇရႃႇ ဝႆႉဢတိသတႃႇႁိုဝ်ၼႆ ဢၸမီးၵႂႃႇဝႃႈ ဢၸ မိူဝ်ႈလၢတ်ႈမိူဝ်ႈၸႃ ဢၸမီးၵႂႃႇ ဝၸီႇသင်ႇၶႃႇရႃႇ မိူဝ်ႈဝူၼ်ႉမိူဝ်ႈၵျၢမ်ႇၸႃႉၵႂႃႇ ၸိတ်ႉတသင်ႇၶႃႇရႃႇ ၼႂ်းသင်ႇၶႃႇရႃႇတြႃးၸိူဝ်းၼႆႉၼႆႉ ၵႃႇယသင်ႇၶႃႇရႃႇ ဝၸီႇသင်ႇၶႃႇရႃႇ ၸိတ်ႉတသင်ႇၶႃႇရႃႇၼေႃႈ။ ဢၼ်တေႁဵတ်းတင်းသဵင်ႈၼႆႉ ပဵၼ်ၵႃႇယသင်ႇၶႃႇရႃႇ၊ ဢၼ်သူပ်းဝႃႈတင်းသဵင်ႈၼႆႉ ပဵၼ်ဝၸီႇသင်ႇၶႃႇရႃႇ၊ ဢၼ်ၸႂ်ဝူၼ်ႉၵျၢမ်ႇတင်းသဵင်ႈၼၼ်ႉ ယႂ်ႇလူင်ၵႂႃႇၵဝ်ႇၼၼ်ႉၵေႃႈ ပဵၼ်ၸိတ်ႉတသင်ႇၶႃႇရႃႇ။ ထူဝ်ႇပဵၼ်ၶယတြႃးတူၵ်းၵူဝ်ႇဝႃႈ တီႈသင်ႇၶႃႇရတြႃးၸိူဝ်းၼၼ်ႉ ဝႃႈယထၢၼ်ႇမႃး ၽိတ်ႉတပျေႃးတတေႃး တပေႃးတြႃးသီႇၵုင်ႇဢေႇ ပဵၼ်သီႇလု ပဵၼ်သီႇလုၼေႃႈ။ ဢၼ်ၼႆႉႁူႉငၢႆႈၼႆႉ ႁဝ်းယၢင်ႈသၢင်းၸၢၼ်ႇၼႆႉ ဢဝ်ၸႂ်တွင်းတီႈတိၼ်ႁဝ်း ယၢင်ႈယဝ်ႉ ယၢင်ႈတဝ်ႈယဝ်ႉ ၶႂ်ႈဝႃႈၼႆ ႁဝ်းမုၼ်ၸဝ်ႈတႄႉ မၼ်းတဝ်ႈတႄႉ ယၢင်ႈတဝ်ႈယဝ်ႉ ၶႂ်ႈဝႃႈၼႆ တင်းတဝ်ႈလႄႈတင်းယဝ်ႉၼၼ်ႉ ဝႃႈမိူဝ်ႈလဵဝ်ၵၼ် ယၢင်ႈတဝ်ႈယဝ်ႉ တဝ်ႈတႄႉ ႁဝ်းတွင်းသႂ်ႇ ႁူႉသႂ်ႇ ႁူႉသႂ်ႇၼႆ ပေႃးၼႆၸိုင် ၼိပ်ႉပၢၼ်ႇၼႆႉ ဢဝ်ၵၼ်ၼႆ ၼိပ်ႉပၢၼ်ႇဢဝ်ၵၼ်လႄႈ ဢဝ်တီႈတူဝ်ၸႂ်ဝႃႈ တူဝ်ၸႂ်ပဵၼ်လႂ်လႃႇ ႁူႉဢမ်ႇႁူႉ ၼႆၵေႃႈၼႃႇ ႁူႉဢမ်ႇႁူႉၵေႃႈယဝ်ႉ ၼိပ်ႉပၢၼ်ႇဢဝ်ၵၼ်လႄႈ ဢဝ်တီႈတူဝ်ၸႂ် တူဝ်ၸႂ်ပဵၼ်လႂ်လႃႇ သမ်ႉထၢမ်မႃး ႁူႉဢမ်ႇႁူႉ တီႈၵႅပ်ႈသုတ်းၼႃႇ ႁူႉၼႆႉပဵၼ်ၼၢမ်ႇတြႃး ဢမ်ႇႁူႉၼႆႉယုၵ်ႉတြႃး ပႃႇမႃႇၼမတိ ယုၵ်ႉမတိ ပိတိတၼ်ႇတႃႇ ဢယႃႇယႃႇ ၼၼ်ႇတႃႇ သုင်ႇၶျၢတ်ႈဢိ ဢၼ်ႁူႉၸွမ်းၼႆႉပဵၼ်ၼၢမ်ႇတြႃး ဢၼ်ဢမ်ႇႁူႉသင်ၼႆႉယုၵ်ႉတြႃး ယၢင်ႈယဝ်ႉ တိၼ်မၼ်းဢမ်ႇႁူႉသင် ဢဝ်ၸႂ်ႁူႉသႂ်ႇ ႁူႉသႂ်ႇၵၼ်ၼၼ်ႉ ပေႃးၼႆ တင်းႁူႉမိူဝ်ႈၸႃႉယုၵ်ႉလႄႈ မိူဝ်ႈယၢင်ႈၵႂႃႇ တင်းမိူဝ်ႈတၼ်းၼၼ်ႉ ၼၼ်ႉၸႂ်မိူဝ်ႈလဵဝ်ၵၼ် ၸိူင်ႉၼၼ်ၸႃႉၵႂႃႇၼၼ်ႉ ပေႃးၼႆၸိုင် တင်းယုၵ်ႉတြႃး ၼၢမ်ႇတြႃးၼႆႉ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၼႆဝႃႈ ယၢင်ႈယဝ်ႉၼႆ ဢၼ်တိၼ်ယၢင်ႈၵႂႃႇၼႆႉ ၵႃႇယသင်ႇၶႃႇရ ယၢင်ႈယဝ်ႉၼႆ ႁဝ်းၼပ်ႉၼႂ်းၸႂ်ဝႆႉ တေလႆႈဢွၵ်ႇသူပ်းဢွၵ်ႇပၢၵ်ႇၵေႃႈ ဢမ်ႇၸႂ်ႈ။ ယၢမ်းမႃးထုၵ်ႇတြႃးမၼ်းၼႃႇ မႃးၸႃႉၵႂႃႇသူတၵႃႇၸိူဝ်းၼႆႉတႄႉ ပိူဝ်ႈၵမ်ႇမထၢၼ်း မီးမိူင်းလၢႆးၶႃႈ ႁိုင်ဢွၼ်တၢင်းႁဝ်းၵွၼ်ႇလူင် ဢၼ်ဝႃႈယၢင်ႈယဝ်ႉၼႆႉ ပဵၼ်ဝၸီႇသင်ႇၶႃႇရ၊ ဢၼ်ၸႂ်ႁူႉထၢၼ်ႇၼၼ်ႉ ၸိတ်ႉတသင်ႇၶႃႇရ ၵေႃႈ ဢေႇၵေႃးထမ်ႇမေႃး တြႃးဢၼ်လဵဝ်ၼႆႉ ပဵၼ်ဢဝ်တီႈလဵဝ်ၵွႆး ယဝ်ႉဢဝ်တီႈလဵဝ်ၵွႆး ယၢင်ႈယဝ်ႉၼႆၼၼ်ႉၼႃႇ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိုတ်းယဝ်ႉၼႆ ၸႃႉၵႂႃႇၼၼ်ႉၼႆၵေႃႈ မိူၼ်ၵၼ်ယဝ်ႉ၊ ၶီႈယဝ်ႉ ဢွၼ်ႇယဝ်ႉ ဢုၼ်ႇယဝ်ႉၼႆၵေႃႈ မိူၼ်ၵၼ်ယဝ်ႉ၊ ႁၼ်ယဝ်ႉ ယိုၼ်ႈယဝ်ႉၼႆ ၸႃႉမီးၵႂႃႇၼၼ်ႉၵေႃႈ မိူၼ်ၵၼ်ယဝ်ႉ။ တြႃးၼိုင်ႈဢၼ်ၼိုင်ႈဢၼ်ၼၼ်ႉ ယဝ်ႉပႃးၵၼ် ယဝ်ႉပႃးၵၼ်မူတ်းမူတ်းယဝ်ႉ။ သင်ႇၶႃႇရတြႃးၼႆႉ ဝႃႈယထၢၼ်ႇၼႃႇ ၽိတ်ႉတပျေႃးတတေႃး တပေႃးတြႃးသီႇၵုင်ႇဢီႈဝႃႈ ယၢင်ႈၼႆႉ မိူဝ်ႈႁဝ်းယၢင်ႈၼႆႉ ဢၼ်ပႆႇယၢင်ႈလူႉယဝ်ႉ ပဵၼ်ဢၼ်ယၢင်ႈၼႆႉၼႆႉ ယဝ်ႉသမ်ႉၸႂ်ႈမိူဝ်ႈလဵဝ်ၵၼ်ၼႆႉ။ ၼႆႉ ပေႃးဝႃႈဢမ်ႇၵျၢင်ႉဝိပသ်သၼႃႇတြႃး ၺၢၼ်ႇၵႄႇယင်ႉၶိုၼ်ႈထိုင်သုင်သုင်မႃးၼႆႉ ပႆႇႁၼ်လူးၵွၼ်ႇ လႆႈထွမ်ႇတြႃးဢဝ်ၸိူင်ႉၼႆၵွႆး။ တူၺ်းၼႆ ပေႃးႁၵ်ႉတူဝ်ၸႂ်ႁဝ်း ႁႂ်ႈဢွၼ်ၵၼ်ၵျၢင်ႉႁႄႉၵမ်းၼႆႉ သြႃႇၶႂ်ႈတႅၵ်ႈတိုၼ်းသူၼ်းသွပ်ႇၵၼ်ၸိူင်ႉၼင်ႇၼႆယဝ်ႉ။ ၶႂ်ႈတႅၵ်ႈတိုၼ်းသူၼ်းသွပ်ႇၵၼ်ၸိူင်ႉၼႆယဝ်ႉ။ သင်ႇၶႃႇရတြႃး မၼ်းပဵၼ်လူႉပဵၼ်လူႉယူႇသေႇသေႇဝႃႈ။ ဢပ်ႉပမႃႇတေၼ မၼုမလႄႈ ၸိုင် တီႈႁူႉတေႃႇ ဢပ်ႉပမႃႇတတြႃးၸိုင် ဢမ်ႇလူင်ဢမ်ႇလိုမ်းဝႃႈ။ ဢၼ်ဢမ်ႇလူင်ဢမ်ႇလိုမ်းၼၼ်ႉယဝ်ႉ ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ။ တမ်ႇပႃႇတိထ ပြည့်စုံနိုင်စေကြကုန်လော။ ဝါ ရှုမှတ်၍ မမေ့မလျော့သောအားဖြင့် ရှုမှတ်နိုင်ကြပါစေကုန်လော။ ႁႂ်ႈတူၺ်းၸွမ်းယူႇ ၸိူင်ႉၼင်ႇၼၼ်လႄႈၼႃႇ။ ၼႂ်းတူၺ်းၼႂ်းမႁႃႇသတိပထၢၼ်ႇၼႆႉ ၵိသ်သန္တေႃး ဝႃႇ ၵိသ်သႃႇမိတိ၊ ထိတေႃး ဝႃႇ ထိတေႃးမိတိ၊ နိတ်ႉတိၼ်ႇၼေႃး ဝႃႇ နိတ်ႉတိၼ်ႇၼေႃးမိတိ ပၸႃႇၼႃႇတိ၊ တယၼေႃး ဝႃႇ တယၼေႃးမိတိ ပၸႃႇၼီႇတိ။ မိူဝ်ႈၵႂႃႇၵေႃႈႁူႉဢႃႈ၊ မိူဝ်ႈၸုၵ်းၵေႃႈႁူႉဢႃႈ၊ မိူဝ်ႈၼင်ႈယွႆႈဢဝ် ထိဢဝ် ၼင်ႈဢဝ်ၼႆၵေႃႈ ႁႂ်ႈႁူႉဢႃႈ။ ၶႂ်ႈၼင်ႈဢႃႈ ဢွၵ်ႇ ၶႂ်ႈၼွၼ်းဢဝ် ၵိူင်းဢဝ် ဢိင်ဢဝ်ၼႆၵေႃႈ ႁႂ်ႈႁူႉဢႃႈ။ ၼႆၵေႃႈ ၽြႃးပဵၼ်ၸဝ်ႈ ၸႂ်ႉႁူႉၵႅပ်ႈၵႅပ်ႈၵူၺ်း၊ မၼ်းဢမ်ႇယၢပ်ႇသင်။ ၽြႃးပဵၼ်ၸဝ်ႈ ႁဵတ်းပၼ်တႄႉ ၵူၺ်းၼႃႇ မိူၼ်ႁၢင်ႈ တိင်ႇတိင်ႇၵႃႈမျၢတ်ႈတႄႉ လႅဝ်လႅဝ်ၵႃႈၶႅပ်းတႄႉ ႁၢင်ႈတိုၼ်ႈတိုၼ်ႈၼွႆႉၼႆႉၼေႃႈ ၵႂႃႇႁဵတ်းတူၺ်း လုၵ်ႉလမ်ႇၵႃႈႁိုဝ် မိူၼ်ၼၼ်ဝႃႈၼၼ်လႄႈ ၵမ်ႈၽွင်ႈ သိုဝ်ႈႁႆႈ ပေႃးမေႃမႃး သိုပ်ႇသိုပ်ႇဢဝ် ပဵၼ်ဢွၵ်ႇမႃးၸိူင်ႉၼၼ်ယဝ်ႉ။ လႅဝ်လႅဝ်ၵႃႈၶႅပ်းတႄႉ ႁၢင်ႈငၢႆႈငၢႆႈ ႁဵတ်းတူၺ်း ယၢပ်ႇၸႃႉ ႁႂ်ႈမႅၼ်ႈတီႈၸုပၢၼ်ႇ ၸၢမ်ႇႁႂ်ႈတူၵ်းတီႈၸုပၢၼ်ႇၼႆႉ တူၺ်းႁႂ်ႈမၼ်းၵေႃႈၼႆႉၼႃႇ ၵဵဝ်ႇၵွၵ်းၼမ်ႉၼေႃႈ တူၺ်းယဝ်ႉ ႁၼ်ယဝ်ႉ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ တင်းဢၼ်မီးယုၵ်ႉမိုဝ်းလႄႈ တင်းၸႂ်ယုၵ်ႉ တင်းဢၼ်ၸႂ်မၼ်းၸႂ်ႉမၼ်းၼႆႉ ယုၵ်ႉယဝ်ႉ ၶႂ်ႈယိုၼ်းယဝ်ႉ ယိုၼ်းယဝ်ႉ ထိယဝ်ႉ ယိပ်းယဝ်ႉ ႁဝ်းႁူႉပဵၼ်ၵမ်းပဵၼ်ၵမ်း ဢႃႇယုင်ႇဢၼ်လႂ်ဢၼ်ၼိုင်ႈ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ ဢဝ်မႃးယဝ်ႉ ႁွပ်ႈယဝ်ႉ ထိယဝ်ႉ ၶႂ်ႈလုတ်ႇယဝ်ႉ လုတ်ႇဢဝ်ယဝ်ႉ ဢူမ်ယဝ်ႉ ဢိုၼ်ယဝ်ႉ ႁႂ်ႈတွင်းတီႈၸုပၢၼ်ႇယၢမ်းၽွင်း မိူၼ်ၸိူင်ႉမူသူယိုဝ်းၼူၵ်ႉ တီႈပၢႆသဝ်ၼၼ်ႉ တီႈပၢႆမႆႉၵုတ်းလူင်ၼၼ်ႉ ၼူၵ်ႉပႆႇၸပ်းယိုဝ်းၵေႃႈဢမ်ႇတိူဝ်ႉ၊ ၼူၵ်ႉပေႃးယိုဝ်းၼၼ်ႉၵေႃႈ ယိုဝ်းၵေႃႈဢမ်ႇတိူဝ်ႉ၊ ၼူၵ်ႉၵေႃႈၸပ်း ယိုဝ်းၵေႃႈယိုဝ်း တိူဝ်ႉၵေႃႈတိူဝ်ႉ ၼိူဝ်ႉၼူၵ်ႉၵေႃႈလႆႈၵိၼ်။ ဢၼ်ဝႃႈၼၼ်ႉ ႁႂ်ႈမၼ်းမႅၼ်ႈတီႈၸုပၢၼ်ႇယၢမ်းၽွင်းၼႆ သင်ႇၶႃႇရတြႃးၼႆႉၼႆၵေႃႈ လႃႈလီႈႁဵတ်းဝႃႈ ၸိူင်ႉၼင်ႇသတိပထၢၼ်ႇတြႃးသီႇပႃး ယႃႇယီႈဝႃႈ ၵဝ်ၵႂႃႇၵဝ်ႁူႉယူႇၼႃႇ၊ ၵဝ်ၸုၵ်းၵဝ်ႁူႉယူႇၼႃႇ၊ ၵဝ်ၼွၼ်းၵဝ်ႁူႉယူႇ လႃႈလီႈႁူႉဢမ်ႇၸႂ်ႈ။ တီႈၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းၼႅၼ်ႈမိုဝ်း လီသမ်ႉတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၢၼ်ႇၵမ်းလဵဝ်။ ၼႆဝႃႈ တီႈၸုပၢၼ်ႇယၢမ်းၽွင်းၼႆႉ ယုၵ်ႉဢဝ် ယုၵ်ႉဢဝ်ၼႆ ၸႃႉၵႂႃႇၼၼ်ႉ ႁဝ်းဝႆႈၽြႃးၵေႃႈ ဢေႃးၵႃႇသ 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 ၵႃႇယၵံ ဝၸီၵံ မၼေႃးၵံ ၸီႇဝေႃး တူင်ႇတႃႇတေႃးၵၼ်ႇ တေႃးတွၼ်ႈတပႃႇပႃႇတေႃးၵၼ်ႇ ၸိၼ်ႇၸိၼ်ႇမႃႇၼိ တီႇသီႇတေႃး ဢၼ်ႁဝ်းဝႃႈၼၼ်ႉ ႁဝ်းလူဝ်ႇႁူႉၶိုၼ်းၵူၺ်း၊ ဢၼ်ႁဝ်းလူဝ်ႇႁူႉၶိုၼ်းၵူၺ်း။ ၽြႃးပဵၼ်ၸဝ်ႈယိုၼ်း ႁဝ်းလူဝ်ႇဝႃႈသင် ႁဝ်းလူဝ်ႇႁူႉၶိုၼ်း ၵႃႈတီႈၼႆႈ ႁူႉၶိုၼ်း မိူဝ်ႈၵႆႈၼေႃႈ တေဝႆႈၼၼ်ႉ ဢႃႇယုၵျူႉတီႈၽြႃးပဵၼ်ၸဝ်ႈ။ ၵႃႈၼႆႉၼႆႉၵေႃႈ ပဵၼ်တီႈၸုပၢၼ်ႇယၢမ်းၽွင်းၼႆႉၼႆႉ လေႃးၽဢမ်ႇၵိူတ်ႇပဵၼ် တေႃးသဢမ်ႇၵိူတ်ႇပဵၼ် မေႃးႁဢမ်ႇၵိူတ်ႇပဵၼ် ႁူႉသေလႅဝ်ၵၼ်ၼႆႉ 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 ပဵၼ်လူႉ ပဵၼ်လူႉ ပဵၼ်လူႉၼႆႉ လူဝ်ႇလႆႈၵႂႃႇ ပေႃးဢမ်ႇၸႂ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈလႄႈ ဝိမုတ်ႉတိယုၵ ၶဵတ်ႇၵႃႇလၼႆႉ ၸိူဝ်းႁဝ်းတေယၢမ်ႈၸိုဝ်ႈၼႆၼႆႉ ၵၢမ်ႇမီးမုၼ်မၢၵ်ႈ ၵၢမ်ႇၶႂၢၵ်ႈမုၼ်ႁႅင်း မႃးလူႉသေလၢၼ်ႇ မႃးဝၢႆးသေၸိုဝ်ႈ ၵိူတ်ႇပဵၼ်ၵူၼ်းမႃး ၼိူဝ်လီလိၼ်တႂ်ႈၽႃႉ တြႃးဢရသႃႇၼိပျ ပုတ်ႉထႃႇႁေႃးတိတႃႇ တြႃးသတ်ႉထပရမတ်ႉ ၸႃႇၵပိၺ်ႇၺပႃႇ ပေႃးဢဝ်လိၵ်ႈဝႃႈပိူၼ်ႈဢႆႈတႄႉ ဢၵျူဝ်းမလႆႈဝႃႈ ၵိၼ်ၸႂ်မႆႈသႂ်ၽူဝ်ယဝ်ႉပႃး ဢၵျူဝ်းလႆႈၺႃး သိမေႇၺႃး ၵႂႃႇၶျႃႇမိ ပုတ်ႉထႃႇ လိၵ်ႈလႄႈတင်းတြႃးၼႆႉ ၶႃႈဢမ်ႇၸႂ်ႈဢၼ်လဵဝ်ၵၼ်။ ပေႃးဢဝ်လိၵ်ႈဝႃႈပိူၼ်ႈၼႆႉ လူဝ်ႇၵမ်ႈၽွင်ႈမေႃၼႃႇ မၢင်ၼၵ်းၵပျႃႇလႅင်ႇၵႃႇလူင်ဝႆႉ ၸႃႉၸႃႉၼႃႉၼႃႉ ၶၼ်ႉၶၼ်ႉၼၼ်ႉၼၼ်ႉ ၶေႃႈဢဝ်ၵပျႃႇလႅင်ႇၵႃႇလူင်ဝႃႈၼႆႉ တြႃး ဢယႃႉ ၼႆႉတႄႉ လိၵ်ႈၼၼ်ႉၼႄဝႆႉလူင် တြႃးပိတၵ သၢမ်ၵွင်ၼၼ်ႉ ၼႄဝႆႉလူင်။ ၽြႃးပဵၼ်ၸဝ်ႈၸီႉၼႄဝႃႈ ၼႆႉ ဢုမ်ၶမ်းမီးၵႃႈၼၼ်ႉၼႆႉၼႆ ႁဝ်းၶုမ်မႃးတူၺ်းတီႈပၢႆမိုဝ်းၽြႃးပဵၼ်ၸဝ်ႈမႃးၼႆႉ ႁဝ်းဢမ်ႇႁၼ်ဢုမ်ၶမ်းၼႆႉပွၵ်ႈဢေႃႈ။ ပေႃးတီႈလိၵ်ႈၼၼ်ႉဝႃႈလၢႆလၢႆၵူၺ်း တြႃးပရမတ်ႉထၼႆႉ တြႃးပရမတ်ႉၼႆႉ ႁဝ်းဢမ်ႇႁၼ်ၼႆႉပွၵ်ႈဢေႃႈ။ ယုၵ်ႉယဝ်ႉၼႆႉ ဢမ်ႇၸႂ်ႈပိင်ႇၺၢပ်ႈၶႃႈၼႆႉ ပေႃးၼႆၸႂ်ႈယဝ်ႉ။ ပိင်ႇၺၢပ်ႈႁႂ်ႈတၢင်ႇ ပရမတ်ႉႁႂ်ႈထၢင်ႇ။ ပေႃးႁဝ်းမၢတ်ႈတွင်းဢဝ် တွင်းဢဝ်ပေႃးၼႆ ပရမတ်ႉၼႆႉ ယိၼ်းႁၼ်လူင်းမႃး ပေႃးတူၺ်းၵႂႃႇတူၺ်းၶိုၼ်းၼႆ ဢၼ်ႁၼ်ဝႃႈ ဢေႃႈ ၸႂ် ၼၢမ်ႇၼႆႉပဵၼ်ဢၵျွင်း ယိၼ်းၼႆႉပဵၼ်ဢၵျူဝ်း ၵေႃႈၼႆႉ ယိၼ်းသဵင်လူင်းမႃး ယိၼ်းဢဝ် ယိၼ်းဢဝ် ယိၼ်းဢဝ်ၼႆ ဢေႃႈ ယုၵ်ႉၼႆႉပဵၼ်ဢၵျွင်း ၼၢမ်ႇ ဢၼ်ႁူႉၼႆႉပဵၼ်ဢၵျူဝ်း ၼႆႉပဵၼ်ၵႂႃႇၵၼ်ၸိူင်ႉၼႆဝႆႉၼေႃႈ။ ပေႃးတူၺ်းၵႂႃႇတူၺ်းမႃးပေႃးၼႆ ၶဝ်ႁူၵ်းဢၼ်ၼႆႉၵေႃႈ ႁိုဝ် ပဵၼ်ၵဝ်ၼႆႉ ၸွင်ႇၸႂ်ႈႁႃႉ၊ ၼႆ မၼ်းၸၢင်ႈမေႃၸႅတ်ႈမႃးၼႆႉ သမ်ႇမႃႇသဵင်ႇၵပႃႉၼႆႉ မၼ်းလႆႈဢွၵ်ႇမႃးၼႆႉၼေႃႈ၊ မၼ်းမေႃၵျၢမ်ႇမႃးယဝ်ႉ။ တႃၼႆႉ မေႃႁၼ်ႁၢင်ႈလၢႆလၢႆၵူၺ်းၼႃႇ၊ မၼ်းၸႂ်ႉထွမ်ႇသဵင်ၸွင်ႇမေႃ၊ ႁူၼႆႉ သမ်ႉမေႃယိၼ်းသဵင်လၢႆလၢႆ ၸႂ်ႉပေႉၸွင်ႇမေႃ၊ မၼ်းဢမ်ႇမေႃ ပဵၼ်ၽႂ်ပဵၼ်မၼ်းၼႃႇ၊ ပဵၼ်ၵဝ်ႁႃႉ မီးပဵၼ်သွင်ၵေႃႉ။